သၼ်ႇၶႃႈယဝ်ႉ တႄႉၶဝ်သၼ်ႇလိူၵ်ႈ ၶဝ်ပိုတ်ႇယွႆႈ ႁဝ်းတူၺ်းၵူႈမဵဝ်းဢႃႈ။ တႄႉႁႃႉ။ တႄႉၶႃႈ။ ႁဝ်းတႄႉ တႄႉၸွင်ႇလၢတ်ႈၶႃႈ ပေႃးဢမ်ႇတႄႉ ဢမ်ႇလၢတ်ႈ ပေႃးဢမ်ႇၸၢတ်ႈၵေႃႈ ဢမ်ႇဢၼ်လူမ်ႈၶႃႈလူး။ ၸႂ်ႈယဝ်ႉ။ ႁဝ်းတႄႉ ၵူဝ်ၵူၼ်းႁၢင်ႈလီၶဝ်တႄႉတႄႉ။ ႁဵတ်းၸိူင်ႉၼင်ႇၶၢဝ်ႇဝႃႈ ပီႈပေႃႈႁွင်ႇၼွင်ႉပႃႈၸၢၼ်းၼႆႉ ယိၼ်းၶၢဝ်ႇဝႃႈ ထုၵ်ႇၼဵင်ႈပိူၼ်ႈမိူဝ်းတွင်ဝႃႈ ၶေႃႈတွင်ပိူၼ်ႈမိူဝ်းတမ်း ၶွင်ငိုၼ်းၶွင်ၶမ်းမႃးတဵင်ႈၸဝ်ႈ ပီႈဢမ်ႇၶႂ်ႈလၢတ်ႈ တတ်းသဵင်ၶႃႈႁၵ်ႉဢိူဝ်ႈ။ မႃးၶႃႈယဝ်ႉ ၵေႃႈဢမ်ႇႁူႉငဝ်းႁူႉႁၢင်ႈလႄႈ ယႃႇလၢတ်ႈၶႃႈလႄႈ ၸိူင်ႉၼၼ်တႄႉၼႆ။ ၽႂ်ၼႆတႄႉၼႆ ၸူဝ်ႈယႂ်ႇမႃးၼႆၼႆ တမ်ႈပႆႇမီးၽႂ်မႃးလၢတ်ႈတေႃႇၶႃႈၼႆ ပဵၼ်ႁႂ်ႈပီႈသၢဝ်ၶဝ်မႃးလၢတ်ႈတေႃႇမိူဝ်ႈၼႆႉၼႆ ၵွပ်ႈပိူဝ်ႈဝႃႈ လႄႈ ဢွၼ်တၢင်းတၢင်းဢွၼ်တေႃႇလႄႈမႃးၼႆ ၵွပ်ႈပိူဝ်ႈလၢတ်ႈဢဝ်ၶိူင်ႈသူပ်းလႄႈ ၶိူင်ႈပၢၵ်ႇ ၶိူင်ႈမၢၵ်ႇလႄႈ ၶိူင်ႈတူၼ်ႈ ၶိူင်ႈမူၼ်ႈလႄႈ တၢင်းပျေႃႇသေလႄႈ ၸင်ႇလၢတ်ႈတေႃႇႁဝ်းၶႃႈယဝ်ႉၼေႃႈ။ ၼၼ်ႉတႄႉ ပီႈတႄႉ တႄႉလၢတ်ႈၼင်ႇႁိုဝ်ဝႃႈၼင်ႇၼၼ် ပီႈႁဝ်းတႄႉ ဢမ်ႇသူင်ႇတႂ်ႈတႅပ်း ဢမ်ႇမႅပ်ႇတႂ်ႈတွင် ၵွင်တႂ်ႈယိူဝ်ႈ ဢမ်ႇသွၼ်ႉတႂ်ႈပႅပ်ႇသိူဝ်ႈၼင်ႇပႃးလုၵ်ႈပႃးၼၢင်း ဢမ်ႇပႆႇသင်သိုင်ႇလႄႈၼင်ႇ တႃႇမီးၵႃႈသိုင်ႇလႄႈ။ ႁဝ်းယူႇၼႂ်းလိၼ်ၵိၼ် တႆးၽႃႉၼင်ႇၵၼ်ၼႆ ပီႈဢိူၺ်း ပီႈသမ်ႉဝႃႈ သူင်ႇတၢၼ်ႇႁိုဝ်ၵေႃႈ မႅပ်ႇတႂ်ႈတွင် လွင်ႈတႂ်ႈသၢတ်ႇၵၢတ်ႇလိၼ် ထူမ်ႈၵေႃႈထူမ်ႈ ထူမ်ႈၵေႃႈၼမ်ႉၶူင်း ၸၢင်ႈမွၼ်းၼွင်ႉ ပီႈၼွင်ႉႁၢင်ႈလီၶဝ်ၵေႃႈ။ ၸႂ်ႈဢႃႈ ပေႃးတေဢမ်ႇပေႃးၵႂႃႇဢဝ်သၢႆးၼမ်ႉပၢင်ၼမ်ႉၶူင်းၶဝ်ႈမႃးလေႃးလႄႈ ပီႈ ၶိင်းၶႅမ်ႉၶႅမ်ႉလႄႈ ၵႅတ်ႇၶႅမ်ႉၶႅမ်ႉၼႃႇ ႁဝ်းလႆႈငိၼ်းၼၼ်ႉၼႃႇ ဝူင်ႈပုၼ်ႉၼၼ်ႉတႄႉ မိူင်းၵၢၼ်မိူင်းၵၢဝ်ၼႃႇၶႃႈဝႃႈ ၼၢႆးဢၼ်ယူႇတၢင်းၼၼ်ႉ ႁၢင်ႈလီႁၢင်ႈလဝ်ႈဢၼ်ၼႆႉ ၸွင်ႇပိူၼ်ႈမိူဝ်းထၢမ်မႃးႁိုဝ် ၵေႃႈမိူဝ်းထၢမ်ၼႆ ၸတိယတႄႉၵေႃႈၼႆ ပီႈတႄႉၸႂ်ဢမ်ႇလီ ၶေႃးၵူဝ်ဝႆႉဢႃႈ။ မႃးၶႃႈယဝ်ႉ မႃးၶႃႈယဝ်ႉ မီးႁဝ်းဝႆႉၶႃႈၼေႃႈ ငိၼ်းၶဝ်ၼႆ ပိူၼ်ႈဢုပ်ႇၵၼ်ၵႂႃႇၸွမ်းတႃႈၸွမ်းတၢင်းၵေႃႈ ဢမ်ႇလႆႈၸွၼ်ႇငိၼ်းၵူၺ်း ဢမဵဝ်း လုၵ်ႈမေးၵူၼ်းၽၢၼ် မီးၸိူဝ်ႉၸၢတ်ႈၸိူဝ်ႉၶိူဝ်း မီးပီႈမီးၼွင်ႉ မီးၸဝ်ႈမီးၽူၼ် ဝၢင်းၼႆ ၸွၼ်ႈလႆႈထွမ်ႇလႆႈငိၼ်းပိူၼ်ႈၵႂႃႇၸွမ်းၶိၼ်ႇတႃႇသႂ်တၢင်းၼႆ လႆႈငိၼ်းဝႃႈ မဝ်ႇႁၢင်ႈလီဢၼ်ပီႈၼွင်ႉမိူင်းၵႆ သထေးဢၼ်ၶဝ်ၸိူဝ်းၼၼ်ႉၼႆ ဢလူဝ်းၼႆ ပိူၼ်ႈလႆႈၵႂႃႇလၢတ်ႈၵႂႃႇၵဝ်းၵၼ်ႁေလႄႈၼႆ လႆႈၵႂႃႇတွင်ႈၵႂႃႇထၢမ်ၼႆ လုၵ်ႈမေးဢၼ်ဝႃႈၼၼ်ႉ ပိူၼ်ႈတေသမ်ႉပေႃးတေမိင်ႇၵလႃႇသွင်ႇဢၼ်ၼၼ်ႉၼႆ ဢလူဝ်းၼႆ ၸႂ်ႁဝ်းတႄႉၼႆ သမ်ႉပေႃးဢမ်ႇလီႁၢင်ႈၼႆ သမ်ႉပေႃးၶႂ်ႈပဵၼ်ႁဵတ်းၽေးဢၼ်ႁေၸိုမ်းၼႂ်းဢွင်ႈမိုဝ်းႁင်းၵေႃႉလဵဝ်ၶႃႈၼေႃႈ။ ပိူၼ်ႈၶႂ်ႈဝႃႈၸိူင်ႉၼၼ်ၵေႃႈဝႃႈ ပိူၼ်ႈၶႂ်ႈၵဝ်ၵေႃႈၸိူင်ႉၼၼ်ၵေႃႈ ႁႂ်ႈပိူၼ်ႈၵဝ်ၽႃႉၽႃႇဝူင်ႈၵၢင် ႁဝ်းၵေႃႈၼင်ႈသုတ်းလႅၼ်ၼႆၵေႃႈ ၸၢင်ႈပဵၼ်ၵၼ်ဝၼ်းၸဝ်ႉၸဝ်ႉၼႃႇၶႃႈဢေႃႈ။ ဢၼ်လႅၼ်တႄႉၼွင်ႉဝႆႉၶႃႈ ပီႈဢိူၺ်းၼႆ ဢၼ်ဝႆႉလႅၼ်ႁႆႈလႅၼ်ၼႃးဝႆႉၶႃႈယဝ်ႉ ပေႃးဝႃႈၸၢတ်ႈၼႆႉတႄႉ ဢၼ်ဝႆႉၶႃႈ လွင်ႈတၢင်းလႅၼ်။ ပေႃးထၢင်ႇၼွင်ႉၶဝ်ဢမ်ႇလႅၼ်ႁဝ်းပေႃးၼႆတႄႉ မိူဝ်ႈၼင်ႇသူၼႆႉ သင်ပဵၼ်ငိုၼ်းၶမ်းၵေႃႈ ပိူၼ်ႈမေႃသႂ်ႇထူင်ယဝ်ႉ၊ သင်ပဵၼ်လူင် မီးၸုမ်ႈသိူဝ်လၢႆး၊ သင်ပဵၼ်ၵႂၢႆး ပိူၼ်ႈပိုၵ်ႉသႃႇၶႆႈလိၼ်သၢႆး ပေႃးငီႈမႃးဢိူင်ႇယဝ်ႉ၊ သင်ပဵၼ်လွင်ႈသႂ်ႇ သင်ပဵၼ်ဢမဵဝ်းလွင်ႈသႂ်ႇၶဝ်ႈယႂ်ႇ ဢိင်မႃးၵူၼ်းၽွမ်ႉၵၼ်သိုဝ်ႉယဝ်ႉယဝ်ႉၼႃႇ။ သူၼႆႉ သင်ပဵၼ်ဢမဵဝ်းမၢၵ်ႇၵူၺ်ႇပွင်တိၼ်ၽဝ် ယင်းမီးႁူးၵူဝ်ႉ သုပ်းၵၵ်းလေႃးၵိူဝ်လႄႈၶႃႈ မိူဝ်ႈႁဵၼ်းၼႆႉ။ မႃးၶႃႈယဝ်ႉ ပီႈဢိူၺ်းၼႆ ၼၼ်ႉၵေႃႈ ပီႈထွမ်ႇၵႂၢမ်းပိူၼ်ႈယဝ်ႉၼေႃႈၼႆ ဢလူဝ်းၼေႃႈ ထွမ်ႇၵႂၢမ်းပိူၼ်ႈပဵၼ် ဢလူဝ်းၼႆ ဢမဵဝ်းထွမ်ႇၵႂၢမ်းပိူၼ်ႈဢၼ်ဝႃႈတႄႉၼႆ ဢမ်ႇၸၢင်ႈဝႃႈၼၼ်ၼေႃႈ ႁဝ်းတႄႉဢမ်ႇထွမ်ႇၵႂၢမ်းၽႂ်ၼေႃႈၼႆ ဢဝ်ၵၢင်ၸႂ်တေဝႃႈၵေႃႈယဝ်ႉၼႆ ဢၼ်ပီႈၼွင်ႉသထေးၶဝ်လၢတ်ႈၼႆႉတႄႉ ထွမ်ႇၵႂၢမ်းပိူၼ်ႈၼႆၼေႃႈ ပိူၼ်ႈဝႃႈတႄႉၼႆ ဢလူဝ်းၼႆ လွင်ႈတၢင်းပႅတ်ႉတၢင်းလႅၼ်တႄႉၼႆ ႁဝ်းတႄႉဢမ်ႇတွၼ်ႈမီးၼႆ ပီႈၼွင်ႉသထေးၶဝ်ၼႆႉ မေႃၵိူမ်း မေႃလိူမ်ႈ မေႃယွမ်ႉၸႂ်ပိူၼ်ႈၼႃႇၼႆ မေႃယွမ်ႉၸေႇတၼႃႇၼႃႇၼႆ ၵေႃႈဢမ်ႇပေႃးလႆႈၸႂ်လီ ဝၼ်းၸူဝ်ႈၵႅပ်ႉၸူဝ်ႈၵမ်းၸူဝ်ႈယၢမ်း မိူဝ်ႈလႆႈလၢတ်ႈတွၼ်ႈၵူၺ်းၼႆ ပေႃးပူၼ်ႉသေဢဝ်ၵႂႃႇ ၶႂႃႇသေဢဝ်မိူဝ်းတႄႉၼႆ ၵေႃႈဢမ်ႇပေႃးလႆႈတၢင်း ၸွၼ်ႁၼ်ဢဝ်ႁွႆးလင်မၼ်းၵူၺ်းၼႆ ၸဝ်ႈၵေႃႈဢမ်ႇပေႃးလႆႈတၢင်းႁၼ်ဢဝ်ၵေႃႉငဝ်းၼင်ႇၼႂ်းၼမ်ႉၵူၺ်းၼေႃႈ။ ဢေႃႈ ပေႃးၼၼ် ၼွင်ႉၶဝ်လႆႈဢၢၼ်းႁႂ်ႈပဵၼ်တီႈလၢတ်ႈတီႈၸႃတီႈမူၼ်ႈတီႈၶူဝ် ဢၢၼ်းႁႂ်ႈပဵၼ်ပေႃႈသၢင်ႇမႄႈသၢင်ႇၼႃႇ ပၼ်ၼၼ်။ တွၼ်ႈတႃႇဝႃႈ ၽၢႆႇတၢင်းႁဝ်းတႄႉ ဢမ်ႇဝႃႈၶႃႈၼႃႇၼေႃႈ ပီႈသၢဝ်ၶဝ်ၶႃႈၼႆ ၸိူင်ႉၼၼ်တႄႉၼေႃႈ ၼမ်ႉၵတ်းလႄႈၸွင်ႇ ၼမ်ႉၶုၼ်လႄႈၸွင်ႇ သႂ်ႁူဝ်ၸႂ်ၸွင်ႇ လၢတ်ႈၶႃႈၼႃႇၼေႃႈ ၸိူင်ႉၼၼ်တႄႉ။ ဢၼ်ၼၼ်ႉ တႃႇႁဝ်းတႄႉ သူးတွင်းလွင်ႈ မွၵ်ႇၶႆႈပေႃးၺႃးၼွင်ႉၶဝ် ၼႆႉ တေဢွၵ်ႇဝႃႈၼႆ ၸဵၼ်းၸႃးႁဝ်းတႄႉၼႃႇ။ ဝႃႈၶႃႈယဝ်ႉ ပီႈသၢဝ်ၶဝ်တႄႉ သူးတွင်းလွင်ႈမွၵ်ႇဢၼ်ၼႆႉ ထွၵ်ႇတႄႉ ၸွမ်းၽူႈလႅၼ်ၵျွင်းလႄႈ တွၼ်ႈတႃႇဝႃႈ ၽၢႆႇတၢင်းႁဝ်းၼႆႉၼႆ ဢလူဝ်းၼႆ သူးတွင်းလွင်ႈမွၵ်ႇဢၼ်မၢင် ဢလူဝ်းၼႆ သူးတွင်းလွင်ႈမွၵ်ႇ ၶဝ်တႅၵ်ႇပေႃးသဵင်ႈသၢမ်ၶၢႆး ၸၵ်းၸႃႇတွင်ႈတူဝ်လႆႈပေႃးသဵင်ႈ 10 သႅၼ် မွၵ်ႇၽူႈဝၢင်းလႅၼ်ပေႃးသဵင်ႈသၢမ်ယုမ်ႇ ၵႅမ်ႈၵုမ်းလႆႈတၢင်းၵၼ်ယူႇၼေႃႈ။ လႆႈ ပေႃးမိူၼ်ၼင်ႇတၢင်းလၢတ်ႈ ပေႃးမႃးမိူၼ်ၼင်ႇတၢင်းဝႃႈ ၽီဝူင်ႈၵူၼ်းၸူးမႃးၶႃႈမၢၵ်ႈပိူၼ်ႈ ႁႄႉလႄႈၵေႃႈ ဢၼ်ၼႆႉဢၼ်မိူၼ်ၶႃႈၼႆ မိူဝ်ႈလဵဝ်တႄႉဝႃႈ ဢၼ်မိူၼ်ၼႆ ပေႃးမိူဝ်းၵႂႃႇသေ တၢင်းႁိူၼ်းတၢင်းယေးၼႆတႄႉၼႆ ႁဵတ်းၼင်ႇႁၼ်သဵၼ်ႈတၢင်းမႃးထႅင်ႈယူႇၼေႃႈၼႆ ယူႇၶႃႈမႃးၵူဝ်လႆႈၺႃးယဵပ်ႇၼမ်ယဵပ်ႇ တၢင်းႁူၵ်းတၢင်းႁၢမ်းၼႆၶႃႈၼႆ။ တွၼ်ႈတႃႇႁဝ်းတႄႉၼႃႇ သမ်ႉမႃးၽၢတ်ႇၵႂႃႇယၢၼ်ၵႂႃႇၼႆၵေႃႈ မူႇၶူႈၵေႃႈ တေပဵၼ်ၼႆ မိူဝ်ႈႁိုဝ်းၼႆၵေႃႈ ပီႈတေလႆႈၼွၼ်းၽၼ်ၵူမ်ႈတၼ်သဵင်ႈ ဢပျၢင်ႇလွင်ႈတၢင်းႁႃႉ ႁဝ်းပီႈၼွင်ႉ ႁိုဝ်ႁိုဝ်ၼႆၵေႃႈ ၼမ်ႉပတ်ႉၵေႃႈ ဢမ်ႇပၼ်ႁႂ်ႈလႆ ၾႆးမႆႈၵေႃႈ ဢမ်ႇပၼ်ႁႂ်ႈမၼ်းလုၵ်ႉမၼ်းသုမ်း ဢၼ်တၢင်းတၢင်းပႅင်းႁဝ်းၼႆႉၼႃႇ။ ဝႃႈၶႃႈယဝ်ႉ မီးသူႈမီးၵၢၼ်ဝႆႉၶႃႈယဝ်ႉၼေႃႈ။ တႄႉၶႃႈ ၼၼ်ႉ ပေႃးၼၼ် မႃးလမ်းႁူဝ်ၸႂ်တႄႉၶႃႈၼႆႉၼႃႇၼႃႇ။ ၵႂၢႆးထဝ်ႈၼႆႉ ၵဵင်ႇယူႇ မၼ်းယူႇဝႃႈ။ ပေႃးၼၼ် ၶမ်းၵူၼ်းၼင်ႈႁိုဝ် ပေႃးဝႃႈၼွင်ႉၶဝ်ၵေႃႈ လွတ်ႈတႄႉမႃးမႃးၼၼ်ႉတႄႉ ၸွမ်းၼင်ႇဢၼ်ႁဝ်းပီႈလႄႈၼွင်ႉ လႆႈလၢတ်ႈတေႃႇၶူဝ်ၸိူဝ်းၼၼ်ႉ မိူဝ်ႈၼႆႉဝၼ်းၼႆႉၼႆႉ ႁဝ်းၵေႃႈမၢတ်ႈမၼ်းၼႆႉ ပဵၼ်တီႈ မိူၼ်ၼင်ႇၵွင်းမူးသူ ၵွင်းမူးႁဝ်းလႄႈ ႁဝ်းလႆႈၸေႃႉဝႆႉ တီႈဝႆႉတင်ႈဝႆႉဢၼ်မႂ်ႇမႂ်ႇၼႆႉ ဝႃႈ ပွၵ်ႈၼႆႉ ၶၢဝ်းၼႆႉၼႆႉ ၶဝ်လႆႈၶိုၼ်းၶဝ်ႈလၢမ်းၵႅၼ်ႇ မိူဝ်းတၢင်းႁိူၼ်းတၢင်းၼႆႉၵွၼ်ႇၼႃႇ။ လွတ်ႈတႄႉ ပီႈသၢင်ႇၼႆႉ တွၼ်ႈတႃႇဝႃႈ ၽႂ်ၼွင်ႉတႄႉ လွတ်ႈဝၢၼ်ႈလွတ်ႈ လွတ်ႈၶေႃး သမ်ႉဝၼ်းပွတ်းမႆႉလႆႈ ၼမ်ႉတိင်းၼွင်ႉ ဢဝ်လႆႈၵႂႃႇတုၵ်ႉတီႈၵၢင်ၶွင်ႇ ပီႈၵေႃႉၵဵပ်းဢဝ်ၶႃႈၼႃႇ။ တီႈၼႆႈ ၶၢမ်ႇဢဝ်ၵႂႃႇၼွင်ႉ ဢဝ်ပဵၼ်သင်တႄႉ။ ၶိင်းလႆႈမႃး ၶႂ်ႈလၢတ်ႈၶႅၼ်ႇဝႆႉမႃး။ လၢတ်ႈၶႅၼ်ႇၵႃႈ ၶိင်းလႆႈမႃး ၶႂ်ႈဢဝ်ယူႇပႅတ်ႈလႆႈဢဝ်။ ပီႈၼွင်ႉမိူင်းၵႆဢိူၺ်း ပိူၼ်ႈဝႃႈ ထွမ်ႇၵႂၢမ်းၵၢင်လႂ်ၸၢင်ႈၶႄႈမဝ်း ထွမ်ႇၵႂၢမ်းႁဝ်းၸၢင်ႈၶႄႈပဵၼ်ဝႃႈၼေႃႈ။ ၸိူင်ႉၼၼ်တႄႉၼႆ ၵၢင်ၸႂ်ပီႈၼွင်ႉမိူင်းၵႆၶဝ်တႄႉ တေႃႈလဵဝ်တႄႉ သူပ်းဝႃႈၸႂ်တႄႉ ဢမ်ႇပႆႇႁူႉႁၼ်ၼႆၼေႃႈ။ တွၼ်ႈတႃႇပႃႈၽၢႆႇတၢင်းႁဝ်းတႄႉၼႆ ႁဝ်းတႄႉၼႆ ဢၼ်လၢတ်ႈဢဝ်တိင်းမၢၼ်ႇ ၵၢၼ်ဢဝ်တိင်း တိုင်ၸႂ်ႁႂ်ႈပဵၼ် ၸွင်ႇလၢတ်ႈလႆႈၼေႃႈ ႁဝ်းတႄႉ။ ၸူမ်းယဝ်ႉ ၸူမ်းဢႃႈ ၶမ်းၵူၼ်းႁၢင်ႈယူႇၼၼ်ႉတႄႉ ပေႃးဝႃႈၼွင်ႉၶဝ်ဢဝ်မိူၼ်ၼင်ႇတၢင်းလၢတ်ႈမၢၼ်ႈ မိူၼ်ၼင်ႇတၢင်းဝႃႈဝႆႉၼၼ်ႉတႄႉ တွၼ်ႈတႃႇႁဝ်းၵေႃႉပီႈတႄႉ ပဵၼ်ၸိူင်ႉႁိုဝ်ၼႆၵေႃႈ ဢမ်ႇသုတ်းပဵၼ်တိုၵ်းၵေႃႈ ဢဝ်လင်ၵမ်ႉမၼ်း ၽၢၼ်ႇပဵၼ်ၵၢမ်ႇၸိူင်ႉႁိုဝ်ၼႆၵေႃႈ ဢဝ်လင်ၵမ်ႉမၼ်းၶိုၼ်း သမ်ႉဝႃႈ ၽႃႉၽၢပ်ႇယဝ်ႉ လုမ်းသုမ်းၵၼ်လိူဝ်မိူင်း တၢႆၵေႃႈ ၸႃႉႁၵ်ႉၵေႃႈ လိုမ်းၸႂ်ၵႂႃႇၶွင်ၼႃႇၸဝ်ႈ။ ဢၼ်ၼႆႉၵေႃႈ ပီႈၼွင်ႉမိူင်းၵႆဢေႃႈၼေႃႈ ပေႃးဢၼ်ၼႆႉ တွၼ်ႈၶဝ်ၼႆႉတႄႉၼႆ ပေႃးလႆႈၽႂ်ႁဝ်းတႄႉၼႆ လၢတ်ႈတႄႉၼႆ လၢတ်ႈၼႆၵေႃႈ ၵေႃႈဢမ်ႇပေႃးလႆႈဢဝ်တၢင်းမဝ်းၵဝ်ႇၼႆၵေႃႈ ၵေႃႈဢမ်ႇပေႃးလႆႈဢဝ်တၢင်းဢူၼ်ဢဝ်ၼႆ ၵွပ်ႈပိူဝ်ႈဢၼ်ႁဝ်းတႄႉၼႆ ၶမ်ႈဝၼ်းၼႆႉ ၶမ်ႈဝၼ်းၼႆႉ တွၼ်ႈၶိုၼ်းၼႆႉၼႆ ၵွပ်ႈပိူဝ်ႈလႆႈသၢင်ႈတၢင်းတေႃႇ လႆႈမႃးထူပ်းၺႃးႁၼ် ပီႈၼွင်ႉမိူင်းၵႆၶဝ်ၼႆၵေႃႈ ၸူမ်းတႄႉ ပဵၼ်ဢၼ်ၸူမ်းသိူဝ်းၼႆ လႆႈလၢတ်ႈတေႃႇၵၼ်ၵႂႃႇၼႆၵေႃႈ ၸွႆႈဢဝ်သူင်ႇ ၸွႆႈဢဝ်သိုၼ်းၼႃႇၼႆ ပေႃးမိူဝ်းတၢင်းႁိူၼ်းတၢင်းယေးၵၼ်ၼႆ ၼၼ်ႉၵေႃႈ မီးလုၵ်ႈမီးမေးၼႆၵေႃႈ ယႃႇမိူဝ်းတေႃႇတႆႇၶႆႈထိုင်ၼႃႇၼႆ ပိၵ်ႉသမ်ႉဝႃႈမိူဝ်းၼႆၵေႃႈ ပိၵ်ႉသမ်ႉဝႃႈမိူဝ်းၼႆၵေႃႈ ယႃႇမိူဝ်းၶွင်ႉတေႃႇၵုတ်ႇ ယႃႇမိူဝ်းသူႇတေႃႇၶမ်ၼႃႇ ပီႈလူဝ်ႇၵွတ်ႇၶေႃးထၢမ် ယႃႇလၢတ်ႈၼႃႇ။ လၢတ်ႈသေၶႃႈ မၼ်းမီးၽႂ်လႄႈၼေႃႈ မီးၽႂ်လႄႈၶႃႈ ပေႃးၼၼ် မီးတႄႉၶႃႈ။ မီးတႄႉ။ ယႃႇလႅၼ်ၶႃႈၼႃႇ။ လႅၼ် ပေႃးၼၼ်ၼေႃႈ တေဢၼ်ၸိုဝ်ႈၸႂ်ႈလႄႈ ပေႃးမႃးတွင်ႈမႃးထၢမ်။ ဢၼ်ၼၼ်ႉတႄႉၼႆ ယဝ်ႉၼႆတႄႉၼႆ ၵိၼ်ၶဝ်ႈၵေႃႈ ၵိၼ်တႃႇလဵဝ် ၵိၼ်ၶဝ်ႈၵေႃႈ ၵိၼ်ၵမ်းလဵဝ် တေဢိမ်ႇတႄႉ ၼွင်ႉတႄႉ ဢမ်ႇဝႆႉၸိူင်ႉၼၼ်ဝႃႈၶႃႈၼႃႇ။ ပွၵ်ႈၼႃႈၶႃႈ လိုၼ်းၸင်းမီးၶႃႈၼႆ ထုၵ်ႇလီပဵၼ်ၼႆၵေႃႈ မဵဝ်းၼႆႉတႄႉ ပိူၼ်ႈၼွၼ်းၼႄၸဵၼ်းၸႃး ပိူၼ်ႈၼင်ႈၼႄၸဵၼ်းၸႃးၶႃႈၼႆ ပိၵ်ႉသမ်ႉဝႃႈ ၵိၼ်ၶဝ်ႈၵမ်းလဵဝ် ၸွင်ႇဢိမ်ႇၶႃႈ ပီႈၼွင်ႉမိူင်းၵႆဢိူၺ်း။ လွၵ်းလႅၵ်ႈ ဢၼ်ၼႆႉၼႃႇ လွၵ်းလႅၵ်ႈ။ ပႆႇလႆႈၸဵၼ်းၸႃး ၵူဝ်မီးမေးၵမ်ႇၶဵၼ်ၼွႆႉမၼ်းၵေႃႈ ၵေႃႈလႆႈဢဝ်ၵမ်းလဵဝ်ၵေႃႈလႆႈ ၶိင်းၼႆႉလႄႈ ဢဝ်ၵမ်းလဵဝ်ၵေႃႈလႆႈ ဢဝ်ၶိင်းၼႆႉတႄႉ ၵမ်ႇပႆႇဢဝ်ဢိတ်းမၼ်းၼႆႉ ၵူၺ်းၼႆၵေႃႈလႆႈ ၵႂႃႇၼႂ်းႁဝ်းပဵၼ်ၼၼ်ႉလႄႈ ထဝ်ႈၵႄႇၼၢင်းမေႃႈ ထဝ်ႈၵႄႇဢဝ်ၺႃးမဝ်ၵႄႇ ၼၢင်းမေႃႈၵေႃႈ သီႇလဵမ်ႇၶျွမ်ႉလႄႈ ၶီႇလေႃႉပႆလိၼ်ၵႃႈၵူၼ်းယိင်း။ ၶမ်းၵူၼ်းၼၢင်းလီ ၶမ်းၵူၼ်းၼၢင်းလီဢႃႈ။ ဢေႃႈၶႃႈ။ ၼႆႉတႄႉၼႃႇ ၼွင်ႉၵေႃႈထွမ်ႇၼႃႇ ပဵၼ်လၢတ်ႈပၼ်ၼွင်ႉၼႃႇ။ ဢေႃႈၶႃႈ ထွမ်ႇတဵမ်ၵႆၶႃႈ တဵမ်မိူဝ်ႈပႆႇလၢတ်ႈၼႆႉၶႃႈ။ ႁဝ်းတႄႉ ၵူပ်းၵိၼ်လိူၼ် ႁဝ်းၵေႃႈတူၺ်းမိူၼ်မိူၼ်ၶၢႆးၼႃႇ၊ ၽႃၵိၼ်ၵူၼ်း ႁဝ်းၵေႃႈတူၺ်းမိူၼ်မိူၼ်ဢိၼ်၊ ၵူၼ်းလူင်လၢတ်ႈၵႂၢမ်း ၼင်ႇၵၼ်ၶႅင် ႁဝ်းၵေႃႈတူၺ်းမိူၼ်ၶဝ်သမ်ႉၶိုၼ်းၶိုၼ်းယဝ်ႉတႄႉၼႃႇ။ ႁဝ်းတေလႅၼ်ၼွင်ႉ ၼွင်ႉတေလႅၼ်ႁဝ်းၼႆ ယၢမ်းၼၼ်ႉၵွႆးတူၺ်းၵႃႈ ႁဝ်းတေပဵၼ်ၼႆၵေႃႈ ပေႉၸႂ်ၼႆဢဝ်လႄႈ။ ႁဝ်းတေပေႉၸႂ် ဢမ်ႇၵႃးပေႉပႃးတူဝ်ဢိူဝ်ႈၼႆ ဢမ်ႇႁူႉလႄႈၼႆ တေႃႈလဵဝ်တႄႉဝႃႈၼၼ် ဝႃႈတႄႉၵေႃႈၼႆ ဢမ်ႇၸႂ်ႈပွၵ်ႈဢၼ်လႄႈ တွၼ်ႈၶဝ်ႈၼႆႉၵေႃႈၼႆ ပွၵ်ႈၼႃႈၶႃႈ လိုမ်းယင်း ပွၵ်ႈၼႃႈၼမ်ဢေႇပလၢင်ႇၼႆ ပီႈသၢင်ႇၼႆ မိူဝ်းၵေႃႈမိူဝ်းလွႆးလွႆးၶႃႈၼႃႈၼႆ ဢၼ်ၶႃႈသၢင်ႇၼၼ်ႉ ယႃႇလိုမ်းၶႃႈၼႃႈၼႆ ပေႃးပီႈလူဝ်ႇၶဝ်ထၢမ်တၢင်းငိုၼ်းတၢင်းယေးၼႆ ယႃႇပေလၢတ်ႈဢဝ်ၶႃႈၵႃႈၼႆ ၸွႆႈသူင်ႇၸွႆႈသိမ်း ပေႃးၵႂႃႇလႄႇၼႆ ႁဝ်းၵႂႃႇလႄႇႁႆႈၵႂႃႇလႄႇသူၼ်ၼေႃႈၼႆ ယႃႇပေဝႃႈမႃးလႄႇႁိူၼ်းႁဝ်းၶႃႈၼႃႈၼႆ မဵဝ်းၼၢင်းယိင်းမီးၽူဝ်ပဵၼ်တီႈၵူၼ်းၶူဝ်ယွၵ်ႇလဵၼ်ႈၼေႃႈ ပီႈၼွင်ႉမိူင်းၵႆၼႃႈၼႆ ၸိူင်ႉၼၼ်တႄႉ တၢင်းလၢတ်ႈတၢင်းဢၼ်ၼႃႇ ဢၼ်ၼမ်ၶႅမ်ႉၶႃႈၼႃႈၼႆ ပေႃးလၢတ်ႈၸိူင်ႉၼႆၵေႃႈ လီတွင်းၶႃႈၵႃႈ ယႃႇလိုမ်းၶႃႈၼႃႈ။ လိုမ်းၸႂ်ပၢင်ႇ လိုမ်းႁဵင် လိုမ်းသႅၼ်ၼႆႉ ၼေႃႈ ၶႃႈႁဝ်းမိူဝ်းၸွမ်းတၢဝ်ႉၸွမ်းတၢင်းၼႆၵေႃႈ မိူဝ်းၶီႈလူးတေႃႇၵုတ်ႇ မိူဝ်းသူႇတေႃႇၶၢမ်ႇ ထၢင်ႇဝႃႈ မိုၼ်ႇၵူၼ်းသႅၼ်ၵူၼ်း သိုဝ်ႉမႃးထၢမ်ဝႃႈ ပီႈတိုၼ်းလၢတ်ႈယဝ်ႉၼွင်ႉ။ ၸွမ်းမႃး ဝၼ်းၼႆႉ မိူဝ်းလူၺ်ႈၶႃႈၼႃႈ ပီႈဢိူၺ်းၼႃႈ။ မိူဝ်းၼႃႈ ႁွင်ႉမိူဝ်းၼႃႈ။ ၸူးၸႂ်မိူၵ်ႈၸႂ်ယွင်ႈ လၢတ်ႈႁႃထွင်ႇၵႂၢႆႇၵႂၢႆႇ၊ ၸူးၸႂ်သဝ်ႈၸႂ်သႅဝ်း ထၢမ်ႁႃလႅဝ်းလွၼ်ႉလွၼ်ႉ၊ ၸူးၸႂ်ပုတ်းၸႂ်ၶၢတ်ႇ ၵွႆႈၶႂ်ႈပၢတ်ႇၶႂ်ႈထိူဝ်၊ ၸူးၸႂ်ႁၢဝ်ႈၸႂ်ၵျၢမ်း ယၢမ်းလႂ်ၵေႃႈထၢမ်တႅၼ်း၊ ၸူးၸႂ်ၼိုၵ်းၸႂ်ၼူၵ်ႇ ပိူၼ်ႈလႆႈတူၵ်းၶိူဝ်းၶိူဝ်း၊ ၸူးၸႂ်မူၼ်ႈၸႂ်ပျေႃႇ ၶႂ်ႈၶူဝ်တေႃႇမိူင်းလႅင် ၸူးၸႂ်ၵူဝ်ၸႂ်ဢၢႆ ၶႂ်ႈယူႇလၢႆမူၵ်ႉႁိူၼ်း ၸူးၸႂ်ၼၵ်းၸႂ်တိုမ် လိုမ်းတၢင်းလီတႃႇသေႇ ၸူးၸႂ်ၶၢၼ်ႉၸႂ်ၼၵ်း တၵ်းႁဵတ်းသင်ဢမ်ႇဢွင်ႇၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၶွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆး ၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၶွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ပၢႆပေႃးမၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး တဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး လႆႈၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် ယႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉ တႃႇတီႈတေလႆႈလေႃႇမူၼ်ႈတူၼ်ၸႂ် ႁႂ်ႈပီႈၼွင်ႉတႆး လႆႈမူၼ်ႈပျေႃႇလႆႈသိူဝ်း ဢမ်ႇလိုမ်းတၢင်းမိူဝ်း ၸိူဝ်းၸႃႉၽၢတ်ႇဝၢၼ်ႈယၢၼ်မိူင်း လႆႈႁူပ်ႉထူပ်းတၢင်းႁိူင်းပိူင်းသႂ် ယူႇၸွမ်းတီႈလႂ် ဝၢၼ်ႈမိူင်းလႂ် ၽႃႇသႃႇလႂ် ၸႂ်မဵတ်ႉတႃႇဢီးလူတေႃႇပီႈၼွင်ႉတႆး ၸွမ်းၵၼ်ဢေႃႈ။ မိူဝ်ႈၼႆႉၵေႃႈ တေမႃးလေႃးလႄးဢိတ်းၼိုင်ႈၶႃႈ ဝၼ်းမိူဝ်ႈၼႆႉ ၸိူင်ႉၼင်ႇႁိုဝ်ၵေႃႈယဝ်ႉ ၼင်ႇႁိုဝ်တေလႆႈပဵၼ်တၢင်းမူၼ်ႈတၢင်းပျေႃႇ လုၵ်ႈလၢၼ်ပီႈၼွင်ႉတႆး ၸိူဝ်းၸႃႉၵႂႃႇယူႇတၢင်း ဢၼ်ၼႆႉၶႃႈ မၼ်းတလေး ယၢၼ်ႇၵုင်ႇ ၸိူဝ်းၸႃႉထွမ်ႇယိၼ်းယူႇတၢင်းၶုၼ်ယူမ်း ၸိူဝ်းၸႃႉထွမ်ႇယိၼ်းယူႇတၢင်းမႄႈသၢႆ ၸိူဝ်းၸႃႉထွမ်ႇယိၼ်းယူႇတၢင်းၵဵင်းတုင် တႃႈၶီႈလဵၵ်း ပီႈၼွင်ႉထွမ်ႇယိၼ်းယူႇတၢင်းမလေးသျႃး ယဝ်ႉၵေႃႈ တၢင်းသိင်ႇၵပူဝ်ႇ လႆႈတုၵ်းယွၼ်းၵၼ်မႃး ၽူႈၶႅၼ်ႇၽူႈလူင်ႉလႅၼ်ႇ ပီႈၼွင်ႉတႆး မီးတင်းၼမ်ၶႃႈ ၸၢႆးသၢႆမၢဝ်းဝႃႈ ၶုၼ်သႃႇဢွင်ႇဝႃႈ ၼၢင်းၶမ်းၼုမ်ႇဝႃႈ ၸႃႉၸိူဝ်းၼႆႉ ဢူဝ်း မီးလၢႆၽူႈလၢႆၸဝ်ႈ လၢႆပႃးလၢႆၵေႃႉလၢႆၵူၼ်း တီႈၶႅၼ်ႇလူင်ႉလႅၼ်ႇ တင်းၵႂၢမ်းတႆးပၢၼ်မႂ်ႇပၢၼ်ၵဝ်ႇဝႃႈ ႁွင်ႉၵႂၢမ်းမၢၼ်ႈလႆႈဝႃႈ ၵႂၢမ်းၶႄႇလႆႈဝႃႈ ၸႃႉၸိူဝ်းၼႆႉ ႁွင်ႉၵႂၢမ်းထႆးၵေႃႈ လူင်ႉလႅၼ်ႇၼႃႇ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ဝၼ်းမိူဝ်ႈၼႆႉၵေႃႈ ယွၼ်းလေႃႇမူၼ်ႈတူၼ်ၸႂ်ပၼ် ပီႈၼွင်ႉႁဝ်းၶႃႈ ၵူႈတီႈၵူႈတၢင်း လႆႈတုၵ်းယွၼ်းၵၼ်မႃး တေမႃးလေႃးလႄး ၼႂ်းဝၼ်းမိူဝ်ႈၼႆႉၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ ၽူႈတႅမ်ႈ ၽူႈႁွင်ႉ ၽူႈၶုၵ်းၶူၼ်ႉ လွင်ႈပၢႆးမွၼ်းၵေႃႈ ပဵၼ်ၸိူဝ်ႉၶိူဝ်းတႆးၼၼ်ႉၼေႃႈ။ ၵူၺ်းၼႃႇဝႃႈ ႁဝ်းၵေႃႈ ယႃႇပေဝႆႉၼမ်ႉၵၼ် ၼွၵ်ႈၸႂ်ၵၼ်ၼႂ်းသေလႄႈ လီဝူၺ်ႇလီၸင်းလီၸၢၼ်းတေႃႇၵၼ် ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ႁဝ်းၶႃႈၵေႃႈ ပွင်ႇၸႂ် မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း မိူဝ်ႈပူၼ်ႉမႃး လႆႈတူၵ်းတၢင်းလူႉသုမ်း ၺႃးပိူၼ်ႈပေႉၵိၼ် မၢပ်ႇမႂ်ၵိၼ် ငိတ်ႈၵိၼ် မၼ်းႁဵတ်းႁႂ်ႈတၢင်းၸဵပ်းၸႂ် တၢင်းလူႉသုမ်းလွင်ႈၼၼ်ႉ မီးယူႇၼႂ်းၸႂ်တႃႇသေႇ။ ၵူၺ်းၼႃႇဝႃႈ ၵႄႈၵၢင်ၵမ်ႇၽႃႇလေႃးၵ လွင်ႈႁၢႆႉမိူၵ်ႈလိူင်ႇ တီႈမီးတေႃႇၵၼ် ပေႃးႁဝ်းၶႃႈ မၼ်းပူၼ်ႉၵႂႃႇယဝ်ႉ ၶႂၢင်ႉၽႃႈမဵတ်ႉတႃႇ ယၢတ်ႇၼမ်ႉၶႂၢမ်းတဝ်ႈ တင်းၼုမ်ႇတင်းထဝ်ႈ ၸဵမ်မုၼ်ၸဝ်ႈသင်ႇၶႃႇ ၸဵမ်တၵႃႇလႄႈၵူၼ်းႁိူၼ်း ပဵၼ်ပုၼ်ႈၽွၼ်းလီၶႃႈ။ ၼင်ႇႁိုဝ်ႁဝ်းၶႃႈ တေယူႇၵႂႃႇၵိၼ်ၵႂႃႇ ၸၢတ်ႈၼႆႉၸၢတ်ႈၼႃႈၼၼ်ႉ တေဢမ်ႇမီးသင် တေလႆႈမႃးယႃႉတဝ်ႈၵဝ်းတေႃႇႁဝ်းထႅင်ႈ။ ၵွပ်ႈပိူဝ်ႈဝႃႈ ၸိူဝ်းၸႃႉပိူၼ်ႈပေႉၵိၼ်ႁဝ်းၼႄႇ ၸႃႉၸိူဝ်းၼႆႉ ပိူၼ်ႈၵေႃႈတေလႆႈႁပ်ႉဢဝ်ဝူတ်ႈၵၢမ်ႇတၢင်းတီႈဢမ်ႇလီၵႂႃႇတႅၼ်းႁဝ်းၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ထွမ်ႇတဵဝ်းငဝ်းတေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249။ ပြောချင်တိုင်းလည်း မပြောရပါ။ ချစ်မိသူတိုင်းလည်း ချစ်ခြင်း မခံခဲ့ရပါ။ မသိသေးတဲ့ ဒီလောကရဲ့ ရထား ချစ်ဆိုတာ လျှို့ဝှက်ချက်တစ်ခုပါ။ နေသာခိုက်မှာ မြင်လို့လေ။ တွေ့တဲ့ခါတိုင်းလည်း မိုးမအုံပါဘူး မပြောသာ။ ခန့်မှန်းလို့မရ ကောင်းတဲ့ချစ်စရာ ချစ်ဆိုတာ လျှို့ဝှက်ချက်တစ်ခုပါ။ အပြုံးနဲ့ ယှဉ်တွဲနွှဲခဲ့ဖူးတာလည်း အခါခါ။ နောက်ဆုံးတော့ ငိုသာချက်မြဲပါ။ ကိုယ့်အတွက်မှာတော့ အချစ်စစ်ဆိုတာဟာလေ ထာဝစဉ် ပေးဆပ်ရခြင်းပါ။ ယုံကြည်လွန်းတဲ့ ဒီအချစ်မှာ ဘဝတစ်ခုကို ရင်းနှီး မီးနဲ့ရေနဲ့ ကစားလာ အနိုင်အရှုံးတော့ ကိုယ်လည်းမသိသေးပါ။ အချစ်ဆိုတာ လျှို့ဝှက်ချက်တစ်ခုပါ။ ပြောချင်တိုင်းလည်း မပြောရပါ။ ချစ်မိသူတိုင်းလည်း ချစ်ခြင်း မခံခဲ့ရပါ။ မသိသေးတဲ့ ဒီလောကရဲ့ ရထား အချစ်ဆိုတာ လျှို့ဝှက်ချက်တစ်ခုပါ။ နေသာခိုက်မှာ မြင်လို့လေ။ တွေ့တဲ့ခါတိုင်းလည်း မိုးမအုံပါဘူး မပြောသာ။ ခန့်မှန်းလို့မရ ကောင်းတဲ့အချစ်အရာ အချစ်ဆိုတာ လျှို့ဝှက်ချက်တစ်ခုပါ။ အပြုံးနဲ့ ယှဉ်တွဲနွှဲခဲ့ဖူးတာလည်း အခါခါ။ နောက်ဆုံးတော့ ငိုသာချက်မြဲပါ။ ကိုယ့်အတွက်မှာတော့ အချစ်စစ်ဆိုတာဟာလေ ထာဝစဉ် ပေးဆပ်ရခြင်းပါ။ ယုံကြည်လွန်းတဲ့ ဒီအချစ်မှာ ဘဝတစ်ခုကို ရင်းနှီး မီးနဲ့ရေနဲ့ ကစားလာ အနိုင်အရှုံးတော့ ကိုယ်လည်းမသိသေးပါ။ အချစ်ဆိုတာ လျှို့ဝှက်ချက်တစ်ခုပါ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ ဢုပ်ႇဢူဝ်းတွင်ႈထၢမ် တိုင်ပၢင်လႅင်လၢႆး ပွင်ႇၸႅင်ႈလႅင်းပၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉ ၸိူဝ်းၸဝ်ႈပွင်ႇၸႅင်ႈလႅင်းပၼ် မဵတ်ႉတႃႇ ဢေးလူ ၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉ တႆးသေလီၼႆၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီၸွမ်းၵၼ်ၶႃႈ။ ပၢၼ်ၵူၼ်းႁဝ်းၶႃႈ ၸၢတ်ႈၼႆႉၸၢတ်ႈၼႃႈ ႁဝ်းၶႃႈလႆႈႁၢင်ႈႁႅၼ်းႁဵတ်းႁၢင်ႈသၢင်ႈပွင်ဝႆႉထႃႈ တႄႇဢဝ်ၼႆႉၵႂႃႇၼႃႈ ႁႂ်ႈပီႈၼွင်ႉတႆး ယူႇလီမၢၵ်ႈမီး ႁဵတ်းတေႃႇၵေႃႇမၢၼ်ႇ ၵူႈၸဝ်ႈၵူႈပႃးၶႃႈ။ ၵူမ်ႈၵွမ်ႈၼွမ်းဝႆႈမႂ်ႇသုင်ၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ၸိူဝ်းၸမ်ႉပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းဝႆႉၼေႃႈ တၢင်းလႅင်းၾဵတ်ႉပုၵ်ႉ တႆးထႆး 198 တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ။ ႁဝ်းၵေႃႈယႃႇပေလိုမ်း ၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၸိူဝ်းၸႃႉလႆႈပဵၼ်မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေၵၼ် ၼႂ်းသူဝ်ႇသျႄႇဢိၼ်ႇထႃႇၼႅတ်ႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၵၼ်ႇတေႃး တေႃႇ ပေႃႈထဝ်ႈၶႃႈ တီႈယူႇတၢင်းတွင်ႇၵျီး ယဝ်ႉၵေႃႈ တီႈလႆႈတုၵ်းယွၼ်းမႃး ပီႈၼွင်ႉႁဝ်းၶႃႈ မႄႈထဝ်ႈ တီႈယူႇတၢင်းမႄႈတႅင်ၼေႃႈ ၼႆႉပိူၼ်ႈဢွင်ႇတၢၼ်းသိုပ်ႇမႃးၶႃႈ ပီႈၼွင်ႉႁဝ်းၶႃႈ လႆႈတုၵ်းယွၼ်းၵၼ်မႃး။ ပေႃးတၼ်းၽုၺ်ႇပၼ် သျၢၼ်းပေႇပုၵ်ႉဢိတ်းၼိုင်ႈလူး ပေႃႈၸေးလေး။ လႆႈၶႃႈ တႆးထူၼ်ႈၼဝ်ႈႁဝ်းၼေႃႈ ပေႃးတၼ်းတေၽုၺ်ႇပၼ် ပီႈၼွင်ႉႁဝ်းၶႃႈ ၼမ်ႉၵႂၢမ်းတီႈထွမ်ႇယိၼ်းၸွမ်းၵၼ်ၵႂႃႇ။ ဢၼ်ၼႆႉၵေႃႈ ပဵၼ်မႄႈထဝ်ႈ ဢလူဝ်ႇလူဝ်ႇ လီယုၵ်ႉယွင်ႈၼႃႇ ယိင်းႁၢၼ်တႆးႁဝ်းၼေႃႈ ဢႃႇယုဢသၢၵ်ႈလႆႈ 60 ပၢႆ ပိူၼ်ႈမီးလုၵ်ႈယိင်းသီႇၵေႃႉၶႃႈ။ လုၵ်ႈယိင်းသီႇၵေႃႉပၢႆ ပေႃႈၽူႈပဵၼ်ၽူဝ်ၵေႃႈ လႆႈလူႉႁၢႆတၢႆပႅတ်ႈ လုၵ်ႈဢွၼ်ႇ ၸဵမ်လဵၵ်ႉၸဵမ်လႅင်း လႆႈတၢႆၼႂ်းပၢင်တိုၵ်းပၢင်ယိုဝ်းၵူၺ်းၼႃႇ။ ၽူႈပဵၼ်မႄႈ ပဵၼ်ၼၢင်းယိင်းၼႆႉ ပိူၼ်ႈၵေႃႈဢမ်ႇယွမ်းၶျေႃႉယူႇတၢင်းပဵၼ်ယူႇ တူၺ်းဢဝ်ၶႃႈလူး လုၵ်ႈယိင်းတင်းသီႇၵေႃႉ တႃလမ်လမ် ပႃးၵၼ် ၵေႃႉပႆလႆႈၵေႃႈပႆ ၵေႃႉႁွပ်ႇလႆႈၵေႃႈႁွပ်ႇ ၵေႃႉၸေးလႆႈၵေႃႈၸေး ဢမ်ႇတႄႇၼႃႈႁိူၼ်းတႃယေးမႂ်ႇၶႃႈ ၶတ်းၸႂ်ပၢႆႈၶဝ်ႈမိူင်းထႆးမႃး မိူဝ်ႈလဵဝ်မႃးပဵၼ်မႄႈလဵင်ႉယူႇတၢင်းလမ်းပုၼ်းၼႃႇ ယူႇလႅၼ်လိၼ်လမ်းပုၼ်း တၢင်းၸွမ်တွင်းၼႆႉ ပီႈၼွင်ႉႁဝ်းၶႃႈ ပဵၼ်သထေးလူင်ဢဝ်ဝႃႈ မိူဝ်ႈလဵဝ်ၼႆႉ ပီႈၼွင်ႉႁဝ်းၶႃႈ လုၵ်ႈယိင်းပိူၼ်ႈၵေႃႈ ဢွင်ႇၸၼ်ႉၸွမ် ဢမ်ႇၸႂ်ႈဢွင်ႇတီႈဢေႇဢေႇၶႃႈ ဢွင်ႇတီႈၸၼ်ႉၸွမ် မေႃးၶျေႃး ၵဵင်းမႆႇၼႆႉၶႃႈ။ တင်းသီႇၵေႃႉၶႃႈ လႆႈပဵၼ်ဢၵျူဝ်းယႃႉၵႂႃႇယဝ်ႉ သၢမ်ၵေႃႉၶႃႈ ပီႈၼွင်ႉႁဝ်းၶႃႈ။ ၼႆႉၵေႃႈပဵၼ်ဢၼ်ၸူမ်းသိူဝ်းၸွမ်း ပိူၼ်ႈလႆႈတုၵ်းယွၼ်းမႃး တၢင်းပိင်ႇၺႃႇၺၢၼ်ႇပိူၼ်ႈၵေႃႈ မိူင်းတႆးပိူၼ်ႈၵေႃႈလႆႈဢွင်ႇတၢၼ်းသိုပ်ႇမႃးယဝ်ႉ ႁဵတ်းႁႂ်ႈလွင်ႈတၢင်းဝူၼ်ႉ လွင်ႈပိင်ႇၺႃႇၺၢၼ်ႇ လွင်ႈၽႃႇသႃႇ ပိူၼ်ႈမေႃယူႇၵႂႃႇ ၼႂ်းၵမ်ႇၽႃႇလေႃးၵ ပိူၼ်ႈမေႃယူႇ မေႃၶဝ်ႈမေႃဢွၵ်ႇ တီႈၼၼ်ႈတီႈၼႆႈ ၼၼ်ႉၶႃႈယဝ်ႉ ပိင်ႇၺႃႇၺၢၼ်ႇ လိၵ်ႈလၢႆးၼႆႉ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ တၢင်းယဵၼ်ႇငႄႈၼႆႉ ပၢၼ်ပဵၼ်ၵူၼ်းႁဝ်း ၽူႈလႂ်ၵဵဝ်ႇၸႃႇႁဵၼ်းႁူႉ ဢွင်ႇမႅင်ႇဢွၼ်တၢင်း ၵေႃႉၼၼ်ႉၵေႃႈ တေႁၼ်တၢင်းႁိုင် ပိုင်ႈသႂ်ႇဢွၼ်တၢင်း။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်း ၸဵမ်လဵၵ်ႉၸဵမ်လႅင်း ထိုင်ႁႂ်ႈလုၵ်ႈလၢင်းၼႆႉ လႆႈပဵၼ်ၵပ်ႉပီႇ ႁဵတ်းသၢင်ႈလွင်း လႆႈပဵၼ်ၸဝ်ႈသၢင်ႈ ၸိူဝ်းၸႃႉပဵၼ်ၼၢင်းယိင်းၵေႃႈ ႁႂ်ႈလႆႈယူႇၵျွင်းၵူၼ်းလမ် ၼင်ႇႁိုဝ်တေမေႃလိၵ်ႈမေႃလၢႆး ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေလႆႈလဵပ်ႈႁဵၼ်းႁူႉ မေႃၽတ်း မေႃႁေႃး မေႃတႅမ်ႈယဝ်ႉ လႆႈႁေႃးလိၵ်ႈဝၢၼ်ႈမိူင်းပိူၼ်ႈယဝ်ႉ တေမေႃၶုၵ်းၶူၼ်ႉဝူၼ်ႉ တၢင်းၵေႃႇတင်ႈပုၵ်းတင်ႈ တေလႆႈမေႃၵီႇလိတ်ႉၵီႇလႄႇ ၵႄႈၶႆမူၼ်ႉမႄး ဢၼ်လႂ်တီႈမၼ်းပၼ်တၢင်းသုၵ်ႉသၵ်ႉၼႂ်းပၢၼ်ၵူၼ်း။ မၢင်ၵေႃႉသုၵ်ႉသၵ်ႉၼမ် ၵီႇလိတ်ႉၵႄႈၶႆဢမ်ႇလႆႈ၊ မၢင်ၵေႃႉသုၵ်ႉသၵ်ႉဢေႇ ၵေႃႈၵီႇလိတ်ႉၵႄႈၶႆလႆႈ။ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် လွင်ႈပိင်ႇၺႃႇပၢႆးႁူႉပၢႆးမေႃ ဢယေးယႂ်ႇၼႃႇၶႃႈ။ တႃႇႁဝ်းယူႇၵႂႃႇၵိၼ်ၵႂႃႇ ဢမ်ႇဝႃႈပိတ်ႉၸုပၼ်ႇလႄႈ ဢၼႃႇၵၢတ်ႈမိူဝ်းၼႃႈ ပီႈၼွင်ႉႁဝ်းၶႃႈ ၼႂ်းပပ်ႉၼႂ်းပိူင် ႁဝ်းၵေႃႈလူဝ်ႇမေႃႁဵၼ်းႁူႉ၊ ၼွၵ်ႈပပ်ႉၼွၵ်ႈပိူင် ႁဝ်းၵေႃႈလူဝ်ႇမေႃႁဵၼ်းႁူႉ တီႈမၼ်းၽိတ်းပိူင်ႁိူင်းၵိူင်းမၢႆမီႈဝၢၼ်ႈမိူင်း တီႈမၼ်းႁိူင်းၵိူင်းၼႂ်းၶေႃႈပိၺ်ႇၸသီႇလႁႃႈပႃး တၢင်းၵျူဝ်းၸႃးႁဝ်းၼၼ်ႉ မၼ်းတေပဵၼ်ပုၼ်ႈၽွၼ်းလီတေႃႇလုၵ်ႈလၢၼ်ပီႈၼွင်ႉတႆးၼေႃႈ။ သျႄးပၼ်ၼမ်ၼမ်ၶႃႈ။ ၸူမ်းၸွမ်းဢေႃႈ ၸိူဝ်းၸႃႉ လႆႈၽိတ်ႈပၢင်းပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူႈၵႆႇတႆႈ ၼႂ်းဝၼ်းၵျႃႇသပတေး ဝၼ်းၽတ်း တီႈ 22 လိူၼ် 6 လွင် 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ပဵၼ်ဝၼ်းႁူဝ်ၶဝ်ႈ ၼႂ်းဝၼ်းမိူဝ်ႈၼႆႉ ၸိူဝ်းၸႃႉလႆႈတေႃႇလူတ်ႉလႃးၵႃးၶီႇ ၶဝ်ႈႁိူၼ်းၶဝ်ႈယေး လႆႈသိုဝ်ႉၶၢႆပိတ်ႉၸေး တီႈလိၼ်တီႈႁိူၼ်းတီႈယေးၼႆႉ ၸႃႉၸိူဝ်းၼႆႉၵူၺ်းၼႃႇ။ မိူဝ်ႈၼႆႉပဵၼ်မူၺ်ႉလွင်ႈငိုၼ်းလႄႈၶမ်း ဢမ်ႇလီတေၸႃႉသိုဝ်ႉသႅင်သိုဝ်ႉၶမ်း လႅၵ်ႈငိုၼ်းဝႆႉ လွင်ႈၼႆႉငိူင်ႉဝႄႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ တႆးတဵၼ်းဢၢင်းၽိူၵ်ႇဢၢင်းၶၢဝ်မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းသၼ်သၢႆး၊ ၸိူဝ်းၸႃႉယူႇတၢင်းၼွင်ႁွႆ၊ ပီႈၼွင်ႉတၢင်းလွႆၶမ်း၊ ပီႈၼွင်ႉသူၼ်သတ်း၊ ပီႈၼွင်ႉလွႆသုတဵပ်ႈ၊ ဢူဝ်း ပီမႃႉၶၢမ်ႇ တေတႆႈပႅတ်ႈၵၼ် ပေႃးၸေးလေး။ ၸိူဝ်းၸႃႉၵိူတ်ႇပီမႃႉၶၢမ်ႇ ၼႂ်းပီၵေႃးၸႃႇ 1387 ၶုၼႆႉၼေႃႈ ၵေႃႉၵိူတ်ႇပီမူဢေႃႈ၊ ၵေႃႉၵိူတ်ႇပီငူးဢွၼ်ႇၶႃႈ၊ ၵေႃႉၵိူတ်ႇပီလိင်း၊ ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ဢၢင်ႇၵႃႇလႄႈၸၼေႇ ၵၢၼ်းလႄႈသဝ် သဝ်လႄႈၵၢၼ်း ၵေႃႈယႃႇပေလႆႈၵၢတ်ႇလႆႈၵျႃႇ တႃႇတေတေလွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈၵၼ်။ ဢၢင်ႇၵႃႇလႄႈၸၼေႇ ဝၼ်းၵၢၼ်းလႄႈဝၼ်းသဝ် မီးဢူၼ်ပိူဝ်ႉ ၵဵဝ်ႇဢၼ်ၵဵဝ်ႇပိူဝ်ႉ ၵဵဝ်ႇလႄႈလွင်ႈၶိူင်ႈၸၢၵ်ႈ။ ႁဝ်းယူႇၸွမ်းၶိူင်ႈၸၢၵ်ႈယူႇတႃႇသေႇၼႆႉ ယႃႇပေလႆႈထၢင်ႇလဵၵ်ႉထိူမ်လူင်ၶႃႈ။ ပေႃးႁဝ်းပဵၼ်ၵူၼ်းဝၼ်းၸၼေႇလႄႈဢၢင်ႇၵႃႇ ပီႈၼွင်ႉႁဝ်းၶႃႈၼေႃႈ ၵမ်းလႆႈသုမ်းတိၼ်သုမ်းမိုဝ်းဝႃႈ ၵမ်းလိူတ်ႈတူၵ်းယၢင်ဢွၵ်ႇဝႃႈ လႃးလီၵႂႃႇ ၵႃးလမ်းၼၼ်ႉ ယၢမ်ႈၵႂႃႇၸွမ်းပိူၼ်ႈႁေ ပွၵ်ႈလႃးလီၶိုၼ်းၵႂႃႇ ၵမ်းၵႂႃႇပၢဝ်ႉ ႁဝ်းၵႂႃႇႁူပ်ႉထူပ်းၽေးၶဵၼ်ဢၼ်ႇတရႄႇ မၼ်းပဵၼ်ၼင်ႇၼႆၶႃႈ။ မၢင်ၵေႃႉၵေႃႈ ဢမ်ႇၸႂ်ႈလႆႈဝႃႈ လႆႈသဵင်ၵၢမ်ႇသုတ်းမုၼ်ၶႃႈ။ ၵူၺ်းၼႃႇဝႃႈ လႆႈယေႃႇၸွမ်းပိူၼ်ႈဝႃႈ လႆႈသုမ်းၸွမ်းပိူၼ်ႈဝႃႈ လႆႈသဵင်ႈၸွမ်းပိူၼ်ႈဝႃႈ ဢမ်ႇတၼ်းလီသဵင်ႈဢိတ်း လႆႈၵႂႃႇလူႉသုမ်းသဵင်ႈၸွမ်းပိူၼ်ႈ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ထိုင်လႆႈမွၵ်ႇလၢတ်ႈယူႇတႃႇသေႇဝႃႈ မၢင်လွင်ႈမၢင်မဵဝ်းၼႆႉ တၢၼ်ႇလီတၢႆသဵင်ႈၵၢမ်ႇသုတ်းမုၼ် မၼ်းမွၵ်ႈလႆႈၸဵပ်းၼႆႉ မွၵ်ႈလႆႈၸဵပ်းၼမ် မၼ်းၵေႃႈတေလႆႈၸဵပ်းဢေႇ၊ မွၵ်ႈလႆႈၸဵပ်းဢေႇ မၼ်းၵေႃႈတေဢမ်ႇလႆႈၸဵပ်း။ ပေႃးဢမ်ႇလႆႈၸဵပ်း ႁဝ်းဢမ်ႇတူၵ်းတၢင်းလူႉတၢင်းသုမ်းယဝ်ႉ။ ပၢၼ်ပဵၼ်ၵူၼ်း ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တီႈႁဝ်းၽူဝ်မေးႁဵတ်းမႃးႁႃလႆႈၼႆႉ မၼ်းပၼ်တၢင်းမႆႈတေႃႇႁဝ်း။ ငိုၼ်းၶမ်းယူႇၼႂ်းထူင်ၼႂ်းထူင် ယူႇၼႂ်းတိုၵ်းငိုၼ်းပၢၼ်ႇငိုၼ်းၶွင်ႁဝ်းယဝ်ႉ မၼ်းယူႇၸွမ်းႁဝ်း ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်။ ၶိူဝ်းတႆးႁဝ်းထိုင်လႆႈ ၼပ်ႉယမ်လိူၼ်မႂ်ႇ မီးလိူၼ်မူၼ်း၊ ၼပ်ႉယမ်လိူၼ်လွင်ႈ ထိုင်မီးလိူၼ်လပ်း။ လိူၼ်လပ်းမႃး ပိူၼ်ႈၵေႃႈ ၵိလိတ်ႈၵႄႈၶႆမူၼ်ႉမႄး တင်းၽူဝ်တင်းမေး၊ ၵိလိတ်ႈၵႄႈၶႆ တီႈမၼ်းႁၼ်တူဝ်လႄႈ တီႈမၼ်းဢမ်ႇႁၼ်တူဝ်။ တီႈမၼ်းႁၼ်တူဝ်ၵေႃႈ ဢၵျၢင်ႉႁဝ်းတင်းၽူဝ်တင်းမေး ၼႂ်းၼႃႈႁိူၼ်းတႃယေးၼႆႉ ႁဝ်းပဵၼ်ၵူၼ်းဢၵျၢင်ႉယွၵ်းၼႆႉ ၶမ်ႈမႃးၵေႃႈ လႅၼ်ႈႁႃတဝ်ႈလဝ်ႈယဝ်ႉ၊ ၶမ်ႈမႃးၵေႃႈ လႅၼ်ႈႁႃတဝ်ႈသုရႃႇပီႇယႃႇယဝ်ႉ ႁဵတ်းႁႂ်ႈႁဝ်းဢမ်ႇမီးငိုၼ်းၶမ်းႁေပွၵ်ႈ။ ၼႆႉႁဝ်းၵိလိတ်ႈၵႄႈၶႆ တင်းၽူဝ်တင်းမေး။ မၢင်ၵေႃႉ သူႇသလိၵ်ႈ ဝၼ်းၼိုင်ႈၵေႃႈ ဢလူဝ်ႇလူဝ်ႇလူဝ်ႇ ဢၢၼ်ႇႁူဝ်သိပ်းႁူဝ်ပၢၵ်ႇမၼ်း ၸႃႉၸိူဝ်းၼႆႉ ပိူၼ်ႈၵိလိတ်ႈၵႄႈၶႆဝႃႈ ဢလူဝ်ႇ ၵဝ်တၢၼ်ႇလီၵဵပ်းငိုၼ်းဝႆႉလႃႈ ၵဝ်တႄႉ ၼၼ်ႉၼေႃႈ။ ပိူၼ်ႈၵိလိတ်ႈၵႄႈၶႆ တီႈမၼ်းႁၼ်တူဝ်ၶႃႈ။ ၵူၼ်းၵေႃႉၼႆႉ မၼ်းဢမ်ႇသိုဝ်ႈယူဝ်းတေႃႇႁဝ်းလူးၼႆႉ၊ ႁဝ်းၵႃႉၶၢႆၸွမ်းမၼ်း မၼ်းငိတ်ႈဢဝ်ႁဝ်းလူးၼႆႉ၊ ၼၼ်ႉပိူၼ်ႈႁွင်ႉဝႃႈ ၵိလိတ်ႈၵႄႈၶႆ။ မိူၼ်ၼင်ႇမၢင်ၵေႃႉၵေႃႈ လႆႈမႃး 500 ၵူၺ်းၼႃႇ ၼိုင်ႈဝၼ်း ၸႂ်ႉငိုၼ်းပဵၼ် 600-700 ၸႂ်ႉငိုၼ်းပဵၼ်ႁဵင် ၸႃႉၸိူဝ်းၼႆႉ။ ဢၼ်ၼႆႉ တီႈမၼ်းႁၼ်တူဝ်ၶႃႈ တီႈႁဝ်းတၢၼ်ႇလီၵိလိတ်ႈၵႄႈၶႆမူၼ်ႉမႄးၼႂ်းဢၵျၢင်ႉႁဝ်း။ တီႈမၼ်းဢမ်ႇႁၼ်တူဝ်ၵေႃႈ ၸိူဝ်းၸႃႉတေမီးမႃးႁဵတ်းႁႂ်ႈႁဝ်းလႆႈလူႉလႆႈသုမ်း ႁႂ်ႈႁဝ်းလႆႈၵၢတ်ႇလႆႈၵျႃႉ ၼႂ်းပၢၼ်ပဵၼ်ၵူၼ်းႁဝ်း။ မၢင်ပွၵ်ႈၵႂႃႇၸွမ်းပိူၼ်ႈ လႆႈယေႃႇၸွမ်းပိူၼ်ႈ၊ ၵႂႃႇၸွမ်းပိူၼ်ႈ ၺႃးပိူၼ်ႈမၢပ်ႇၸွမ်းပိူၼ်ႈ၊ ၵႂႃႇၸွမ်းပိူၼ်ႈ လႆႈယေႃႇၸွမ်းပိူၼ်ႈ ၸႃႉၸိူဝ်းၼႆႉ။ မၢင်လွင်ႈမၢင်မဵဝ်းဢႃႉ မၼ်းဢမ်ႇသႅင်ႇ မၼ်းဢမ်ႇမီးဢယေးယႂ်ႇတေႃႇႁဝ်း၊ ႁဝ်းတၢင်းၵႂႃႇၵဵဝ်ႇလူၺ်ႈၸွမ်းပိူၼ်ႈ ၸႃႉၸိူဝ်းၼႆႉ။ ပီႈၼွင်ႉႁဝ်းၶႃႈ မၢင်ၵေႃႉ ငိုၼ်းၼႆႉ ဢမ်ႇတၼ်းထိုင်ႁိူၼ်းၶႃႈ ႁဵတ်းၵၢၼ် ၽိူဝ်ႇၽိူဝ်ႇတေလႆႈႁိုဝ်လႆႈၶႆႈယွႆႉ ၼႂ်းၼိုင်ႈဝၼ်း ၼိုင်ႈဝူင်ႈ ၼိုင်ႈလိူၼ် ငိုၼ်းတမ်းပႆႇလႆႈမႃးယူႇၼႂ်းထူင်ၼႂ်းထူင် တမ်းပႆႇလႆႈၵွၼ်ႇၼွၼ်းတူၺ်းဝႃႈ ၵၢၼ်မီးငိုၼ်းၶမ်းၼႆႉ မၼ်းမူၼ်ႈပျေႃႇတၢၼ်ႇလႂ် လပ်းလီၵိၼ်ဝၢၼ်တၢၼ်ႇလႂ် တမ်းပႆႇတၼ်းႁူႉ ငိုၼ်းပေႃးသဵင်ႈယဝ်ႉ ၸႃႉၸိူဝ်းၼႆႉ။ ဢၼ်ၼၼ်ႉ ႁဝ်းဢမ်ႇႁၼ်တူဝ်ၶႃႈ တီႈတေမႃးႁဵတ်းႁႂ်ႈႁဝ်းၼၼ်ႉ လႄႈ ႁဵတ်းႁႂ်ႈႁဝ်း လႆႈလူႉလႆႈသုမ်း ငိုၼ်းၶမ်းလႆႈယူႇၸွမ်းႁဝ်း ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၼၼ်ႉ။ မၢင်မဵဝ်း ဢမ်ႇတၼ်းလီသိုဝ်ႉ မၼ်းသိုဝ်ႉ၊ မၢင်မဵဝ်း ဢမ်ႇတၼ်းလီၸၢႆႇ မၼ်းၸၢႆႇ။ ၼၼ်ႉ ႁဝ်းတေလႆႈၵိလိတ်ႈၵႄႈၶႆမူၼ်ႉမႄး ၸိူဝ်းၸႃႉပိူၼ်ႈမႃးႁဵတ်းႁႂ်ႈႁဝ်းလႆႈလူႉလႆႈသုမ်းၼၼ်ႉၵေႃႈ ပေႃးလိူၼ်လပ်းမႃး ၶိူဝ်းတႆးႁဝ်း ပိူၼ်ႈထိုင်လႄႇၵၼ် လွႆၵဵဝ်ႇဢၼ်ၵဵဝ်ႇပိူဝ်ႉ တႆႈတဵၼ်းတႆႈဢၢင်း တႆႈဢၢင်းတႆႈတဵၼ်း ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် ပေႃႈမၢၵ်ႇၶွၼ်ႇမၢၵ်ႇႁၢၼ် မႄႈမၢၵ်ႇၶွၼ်ႇမၢၵ်ႇႁၢၼ် ယၵ်ႉတူၺ်းငဝ်း ပၢႆပေႃးၸိူဝ်းၸႃႉမီးတၢင်းသုၵ်ႉသၵ်ႉ လွင်ႈၼႃႈၵၢၼ်ဝႃႈ လွင်ႈငိုၼ်းလွင်ႈၶမ်းဝႃႈ လွင်ႈတၢင်းႁႃၵိၼ်ႁႃယမ်ႉဝႃႈ လွင်ႈၼႃႈႁိူၼ်းတႃယေးဝႃႈ ၽူဝ်မေးဢမ်ႇထုၵ်ႇမေႃပေႃးၵႂၢမ်းၵၼ်ဝႃႈ မိူဝ်ႈၶႂ်ႈလႆႈၵၼ်တႄႉ ထူၼ်ႈဢဝ်ဝႃႈ ၵၼ်တေႃႇတေႃႇလႃႈ ၵိၼ်ၶီႈၵၼ်ပေႃးတေလႆႈဢႃႈ ၸႃႉၸိူဝ်းၼႆႉ။ ထိုင်ၽွင်းယၢမ်းလႆႈၼွၼ်းၸွမ်းၵၼ်မႃး မီးလုၵ်ႈလၢင်းယဝ်ႉ ၵဝ်ၼိင်ႈမႂ်း မႂ်းၼိင်ႈၵဝ် ၵဝ်ဢမ်ႇၶႂ်ႈလဵင်ႉလုၵ်ႈ မႂ်းဢမ်ႇၶႂ်ႈလဵင်ႉလုၵ်ႈ မၼ်းပဵၼ်ၼင်ႇၼႆၶႃႈ။ ၵွပ်ႈပိူဝ်ႈသင်လႃႇ လေႃးၽ တေႃးသ မေႃးႁ တၼ်ႇႁႃ ၵိလေႇသႃႇ ပၢၼ်ပဵၼ်ၵူၼ်းႁဝ်း မၢင်ၵေႃႉၼႆႉ ပေႃးပဵၼ်ပေႃႈၵူၼ်းမႄႈၵူၼ်းၼေႃႈ တိုၵ်ႉႁိမ်ၵိၼ် ၸွၼ်ၵိၼ်ၶဝ်ႈမုၼ်းလုၵ်ႈယူႇတၢင်းမီးၼၼ်ႉၼေႃႈ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၽွင်းယၢမ်းလိူၼ်လပ်းမႃး ၼင်ႇႁိုဝ်တၢင်းႁဵတ်းမႃးႁႃလႆႈႁဝ်း ႁဝ်းတေလႆႈႁၼ်တၢင်းႁိူင်း ပိူင်သႂ်ၵႂႃႇၼႃႈ ပိူၼ်ႈလႄႇၵၼ်လွႆးပႅတ်ႈသေလႄႈ တၢင်းဝူၼ်ႉတၢင်းႁဵတ်း ပၢၼ်ပဵၼ်ၵူၼ်းႁဝ်း ဢူဝ်း ၵဝ်မီးလုၵ်ႈယဝ်ႉၼေႃႈ တၢၼ်ႇလီယိူၼ်ႉၵၼ်ႈတေႃႇလုၵ်ႈ ၵူဝ်လုၵ်ႈဢိုပ်းၶဝ်ႈဢိုပ်းၼမ်ႉ ၵူဝ်လုၵ်ႈဢိုပ်းၶဝ်ႈမုၼ်းၼမ်ႉၼူမ်း ၵူဝ်လုၵ်ႈဢမ်ႇလႆႈႁဵၼ်းလိၵ်ႈႁဵၼ်းလၢႆး ပေႃႈမႄႈႁူႉၸၵ်းယိူၼ်ႉၵၼ်ႈ တႃႇတီႈတေၶိုင်ပွင်ၼႃႈႁိူၼ်းတူဝ်ၸဝ်ႈၵဝ်ႇၵႂႃႇၼႃႈ မၼ်းပဵၼ်ၼင်ႇၼႆၶႃႈ။ မၢင်ၵေႃႉၵေႃႈ ဢမ်ႇတၢၼ်ႇလီမေႃးမႄးၵၼ် လွင်ႈဢိတ်းလဵဝ် ဢလူဝ်း ႁဵတ်းႁႂ်ႈပေႃးလႆႈပႅတ်ႈၵၼ် လႆႈမေႃးမႄးၵၼ် ၼႃႈႁိူၼ်းပႃႇယီႇပေႃးတႅၵ်ႇယၢႆႈ ၸႃႉၸိူဝ်းၼႆႉ မၼ်းတေမႃးၵေႃႈ ၽွင်းယၢမ်းႁဝ်းၵိူတ်ႇပီမႃႉၶၢမ်ႇ ဝၼ်းမႃႉၶၢမ်ႇ မီးၼမ်ႉၵၢမ်ႇမုၼ်ပိူဝ်ႉ ၸႃႉၸိူဝ်းၼႆႉ မွင်းၵေႃႉၼႆႉ ပိူၼ်ႈဢိတ်းလဵဝ်ၵူၺ်းၶႃႈၼေႃႈ။ ၼမ်ႉၽိုင်ႈယွတ်ႇလဵဝ်ၵူၺ်းၶႃႈ ႁဵတ်းႁႂ်ႈၼႃႈႁိူၼ်းတႅၵ်ႇယၢႆႈၵေႃႈမီး ၼၼ်ႉၼေႃႈ။ မၼ်းပဵၼ်ၼင်ႇၼႆၶႃႈ။ ပိူၼ်ႈယွတ်ႇလူင်းမႃးဢိတ်းလဵဝ်ၵူၺ်းၶႃႈ တွမ်ႇလဵဝ်ၵူၺ်းၶႃႈ ႁဵတ်းႁႂ်ႈပေႃးလႆႈမေႃးမေးၵၼ် ၽူဝ်မေး ပေႃးလႆႈၽိတ်းၵၼ် ၸႃႉၸိူဝ်းၼႆႉ။ ပေႃးၸိူင်ႉၼင်ႇၼၼ် မၼ်းတေမႃးၵေႃႈ ထိုင်ၽွင်းယၢမ်း ၵုသူဝ်ႇႁဝ်းမၼ်းဢေႇ ဢၵုသူဝ်ႇမၼ်းၼမ် မၼ်းတေမႃးတဵၵ်းတဵင်တေႃႇႁဝ်း ႁဵတ်းႁႂ်ႈႁဝ်းလႆႈတူၵ်းတၢင်းလူႉသုမ်း တၢင်းယၢပ်ႇၵိၼ်းၶႃႈ။ ႁဵတ်းလီဢမ်ႇလႆႈလီ ဝူၼ်ႉလီဢမ်ႇလႆႈလီ လၢတ်ႈလီဢမ်ႇလႆႈလီ ၸႃႉၸိူဝ်းၼႆႉ ပၢႆဢမ်ႇပေႃးတၢင်းၶီမႃး မွင်ၵေႃႉ ပေႃးလႆႈပဵၼ်ယေႃးၵႃႇၼႃႇၶၢၼ်ၸႂ်ၵေႃႈမီး ၼၼ်ႉယဝ်ႉ။ ပေႃးၸိူင်ႉၼင်ႇၼၼ် ထိုင်လိူၼ်လပ်းမႃး ၶိူဝ်းတႆးႁဝ်း ပိူၼ်ႈတေလႄႇၵၼ် လွႆၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႇ ပီႈၼွင်ႉႁဝ်းၶႃႈ ယႃႇပေလိုမ်းၶႃႈ။ တၼင်းလႃႇ ဝၼ်းၸၼ် ထီႉ 26 တေပဵၼ်လိူၼ်ႁူၵ်းလွင်ႈ 15 ၶမ်ႈ လိူၼ်ၵူပ်ႉလပ်း ၵိၵ်ႉလပ်း 15 ၶမ်ႈ တႃႇတီႈတေလႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႇၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢဝ်လႅမ်ႈၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်း၊ လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ။ ဝၢႆႇၼႃႈၶဝ်ႈႁႃၶဵင်ႇၽြႃး ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇ၊ သွင်ၵေႃႉၽူဝ်မေးၵေႃႈ သွင်ၸုမ်ႇ၊ သၢမ်ၵေႃႉပေႃႈမႄႈလုၵ်ႈၵေႃႈ သၢမ်ၸုမ်ႇ၊ သီႇၵေႃႉပေႃႈမႄႈလုၵ်ႈၵေႃႈ သီႇၸုမ်ႇ။ ၵူၺ်းၼႃႇဝႃႈ ပေႃးတေတႆႈဢဝ်ၶိုၼ်း တႃႇႁဝ်းတေသူးတွင်းတိူင်ႇ ႁူမ်ႈႁွမ်းပွင်ၵၼ် ပဵၼ်ၸူႉႁၵ်ႉၵၼ်ၼႆႉ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼင်ႇႁိုဝ်တေထုၵ်ႇမႃးပေႃးၵႂၢမ်းၵၼ်ၵႂႃႇ တီႈႁဝ်းတေပႆသဵၼ်ႈတၢင်းလဵဝ်ၵၼ် တီႈတေပဵၼ်ႁိူၼ်းပဵၼ်ယေး တီႈတေပဵၼ်ၽူဝ်ပဵၼ်မေး ၼင်ႇႁိုဝ်တေလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေး ၶတ်းၸႂ် မီးဢုၵ်ႉၸႃႇပိၵ်ႉၸေးမႃးယဝ်ႉ ၼင်ႇႁိုဝ်ႁဝ်းၶႃႈတေလႆႈၸႂ်ႉၸၢမ်း ႁပ်ႉၶၢမ်ႇၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၸွမ်းၵၼ် ထိုင်ပေႃးလႆႈပဵၼ် ပေႃႈၶမ်းမႄႈၶမ်း ပေႃႈသၢင်ႇမႄႈၸၢင်ႇ လူင်းဢလၢင်း တီႈလႆႈႁဵတ်းဝႆႉ သၢင်ႈဝႆႉ ပွင်ဝႆႉ ပၢၼ်ပဵၼ်ၵူၼ်း ၼင်ႇႁိုဝ်တေပဵၼ်လွင်ႈသိူဝ်းလူၼ်းမူၼ်ႈပျေႃႇ ၼင်ႇႁိုဝ်ႁဝ်းၶႃႈတေလႆႈၵျေႃႇ တၢင်းႁဵတ်းမႃးႁႃလႆႈ ၼင်ႇႁိုဝ်ႁဝ်းၶႃႈတေလႆႈၵျေႃႇ တၢင်းတီႈႁဝ်းတေလႆႈၸႂ်ႉၸၢမ်း မၼ်းပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ ပေႃးႁဝ်းဢမ်ႇလူလွမ်လုမ်းလႃးၼႆ ၵုသူဝ်ႇၸၢတ်ႈဢွၼ်လႄႈပၢၼ်ဢွၼ် တီႈလႆႈႁဵတ်းဢၢင်ႈသၢင်ႈပွင် သူးတွင်းၵၼ်မႃး မႃးႁူပ်ႉထူပ်းၺႃးၵၼ်ၸၢတ်ႈၼႆႉ ၵၢမ်ႇၸတႃႇဝႃႇသၼႃႇ မၼ်းၵေႃႈမိူၼ်ၼင်ႇငိုၼ်းၶမ်းႁဝ်းၼႆႉၶႃႈ။ ႁဝ်းၸႂ်ႉၵႂႃႇၵူႈဝၼ်း မၼ်းၵေႃႈႁူႉၸၵ်းသဵင်ႈလႆႈ သုမ်းလႆႈ။ ပေႃးႁဝ်းဢမ်ႇသိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇၶွင်ႁဝ်း ပေႃးၸိူင်ႉၼင်ႇၼၼ် ဝၼ်းတႆႈဢဝ်ၶိုၼ်း တႃႇပီႈၼွင်ႉတႆး ၽူဝ်လႄႈမေး မေးလႄႈၽူဝ် တေထုၵ်ႇမေႃပေႃႉၵႂၢမ်းၵၼ် တႅမ်ႈၼႃႇမၸိုဝ်ႈသဵင် ႁူမ်ႈႁွမ်းပွင်ၵၼ် သူးတွင်းတိူင်ႇ ႁူမ်ႈႁွမ်းပွင်ၵၼ် ၼႂ်းဝၼ်းဢင်ႇၵႃႇ တီႈ 27 လိူၼ် 7 မႂ်ႇ ၶိုၼ်ႈ 1 ၶမ်ႈ ဝၼ်းၼၼ်ႉ တဵၼ်းၸုမ်ႇမႂ်ႇ ဢဝ်လႅမ်ႈၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း၊ လႅမ်ႈသထေးယူႇႁိူၼ်းၶမ်း ၸေႈၽိူၵ်ႇ ဝႆႉၽၢႆႇသၢႆႉမိုဝ်းႁဝ်း။ ပေႃးဝၢႆႇၼႃႈၶဝ်ႈၶဵင်ႇၽြႃး ပဵၼ်ပုၼ်ႈၽွၼ်းလီ ယႃႇပေလႆႈၵၢတ်ႇလႆႈၵျႃႉ ပီႈၼွင်ႉႁဝ်းၶႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပေႃးတေၵႂႃႇပုၵ်ႉၸေႃႇတီႈၵျွင်းၼႆၵေႃႈ ၵႂႃႇတီႈၵျွင်းဝတ်ႉၽြႃးသိင်။ တီႈၵျွင်းမီးတီႈလဵဝ်ၵူၺ်းၶႃႈ။ ၵျွင်းဝတ်ႉၽြႃးသိင်ၼႆႉ ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၶႃႈ။ ယဝ်ႉၵေႃႈ တေၵႂႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၼႆႉၶႃႈ။ ၸပ်းတၢင်းလူင် ႁၢင်လူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ ပီႈၼွင်ႉတၢင်းႁၢင်လူင်ဢေႃႈ ပီႈၼွင်ႉသၼ်ပူလူၺ်း ၼွင်ၵႅဝ်ႈ ၵႂႃႇတီႈသႅင်ႇမႃးလႆးသမုၼ်ၽႆး ယူႇၼႃႈၵျွင်းသီသုၽၼ်း ၸမ်ၸမ်ၵၼ်တင်းၼွင်ႉ သႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈယဵပ်ႉၶူဝ်းတႆး ၶၢႆၶူဝ်းတႆး ၼႃႈၵျွင်းသီသုၽၼ်း ၵႂႃႇတီႈသႅင်ႇမႃးလႆးသမုၼ်ၽႆး တီႈပိူၼ်ႈမီးၶူဝ်းလူႇၼၼ်ႉၶႃႈ။ ပီႈၼွင်ႉလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႈ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းဢေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ မႃးပုၵ်ႉၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ လွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈ တၢင်းၸွမ်တွင်း တၢင်းလွႆတဝ်ႇ ၵႂႃႇတီႈႁွတ်ႈၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇ ႁွတ်ႈႁူဝ်ၵိဝ်ႈႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႉၸေႃႇတီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်း မႄႈလိမ်း မႄႈတႅင်ၶႃႈ ပုၵ်ႉၸေႃႇတီႈမႄႈတႅင်ၼေႃႈ တီႈၵၢတ်ႇမႄႈမႃးလႆး ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ၸိုဝ်ႈဝႃႈ သႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ၵျႃႇသပတေး ဝၼ်းၽတ်း ထီႉ 22 ၼႂ်းလိူၼ်ႁူၺ်ႇတီႈ 5 ၶွင်ပီႈၼွင်ႉထႆးလႄႈ ဢင်းၵိတ်ႉလႄႈ ၵလႃးၶႃႈ။ ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ်ႁူၵ်းလွင်ႈ 11 ၶမ်ႈ 11 ၶမ်ႈ ပိၼ်ႇလွင်ႈႁၢႆႉ ပိၼ်ႇလွင်ႈလီ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း။ ၵူၺ်းၼႃႇဝႃႈ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈငိုၼ်းၶမ်း ဢမ်ႇလီတေၸႃႉသိုဝ်ႉသႅင်သိုဝ်ႉၶမ်းဝႆႉ ဢမ်ႇလီတေၸႃႉလႅၵ်ႈငိုၼ်းဝႆႉ။ မိူဝ်ႈၼႆႉ ႁွင်ႉၶွၼ်ႇၶွၼ်ႇပႆမႃး မိူဝ်ႈၼႆႉ ၽီၵိၼ်ဝူဝ်းပႃး ဢမ်ႇလီတေၸႃႉသိုဝ်ႉဝူဝ်းမႃးလဵင်ႉ သိုဝ်ႉၽၢၵ်ႇပိူၼ်ႈလဵင်ႉ ဢမ်ႇပဵၼ်ပုၼ်ႈၽွၼ်းလီ။ မိူဝ်ႈၼႆႉ ၵႅတ်းၼဵပ်ႉတိၼ်ၼဵပ်ႉမိုဝ်း ပႆပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉလီငိူင်ႉဝႄႈ။ ၵူၺ်းၼႃႇဝႃႈ ဢူဝ်း ပေႃးပဵၼ်လွင်ႈမင်ႇၵလႃႇလီမင်ႇၵလႃႇမျၢတ်ႈ တေၸႃႉႁဵတ်းႁႅၵ်ႈ မိူဝ်ႈၼႆႉ ၶႅမ်ႉလီၼႃႇ တေၸႃႉၽုၵ်ႇသွမ်ႈ ၶူဝ်းႁႆႈၶူဝ်းသူၼ်ၼႄႇ သူၼ်ယႃးလႅင်ၼႄႇ ပီႈၼွင်ႉတၢင်းမိူင်းပၢဝ်ႉ ပီႈၼွင်ႉမႄႈသၢႆ ပီႈၼွင်ႉတၢင်းလၢင်းၶိူဝ်းၼေႃႈ ၸဝ်ႈၶွင်သူၼ်ယႃးလႅင် တေၸႃႉၽုၵ်ႇသွမ်ႈၵၼ်တင်းၼမ် မိူဝ်ႈၼႆႉ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းၸဝ်ႈတီႈပႃး 16 လႅမ်ႈၶႃႈ။ ၽုၵ်ႇသွမ်ႈဢဝ်ၵိင်ႇဢဝ်ၵၢၼ်ၵေႃႈ ၶႅမ်ႉၼႃႇ ၼႂ်းဝၼ်းမိူဝ်ႈၼႆႉၶႃႈ။ ၵွပ်ႈပိူဝ်ႈဝႃႈ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈၼိုင်ႈ ၸိုဝ်ႈဝႃႈ ထလိထေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇတီႈတေၸွမ်းတွင်ႈထၢမ်ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တီႈယၢမ်းပွႆႇၵူႈပွႆႇႁိမ်ၵႂႃႇ ၶႅမ်ႉၼႃႇၶႃႈ မိူဝ်ႈၼႆႉ။ မိူဝ်ႈၼႆႉပဵၼ်ဝၼ်းမႁႃႇသလေႃးၵ တေၸႃႉႁဵတ်းႁၢင်ႈသၢင်ႈပွင်လွင်ႈလႂ် တေပေႉမၢၵ်ႈမီးလီ တူဝ်တွၼ်းၵႂႃႇၼႃႈ ၶႅမ်ႉၼႃႇၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈလႆႈလီ ဢမ်ႇဝႃႈသိူဝ်ႈၶူၼ် မၢၵ်ႇႁူဝ်ၶႅပ်းတိၼ် သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်ၵေႃႈလႆႈလီၶႃႈ။ မိူဝ်ႈၼႆႉပဵၼ်ဝၼ်းႁူဝ်ၶဝ်ႈ သိုဝ်ႉသတ်းလဵင်ႉလႆႈလီၼႃႇ ငိူင်ႉဝႄႈဝူဝ်းမဵဝ်းလဵဝ် ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ သိုဝ်ႉတီႈလိၼ်တီႈႁိူၼ်းတီႈယေး ၵေႃႈၶႅမ်ႉၼႃႇ မိူဝ်ႈၼႆႉ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၼႆႉ ၵျႃႇသပတေး ဝၼ်းၽတ်း တီႈ 22 လိူၼ် 6 လွင်ႈ 11 ၶမ်ႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း တၢင်းမိူင်းတႆးလႄႈမိူင်းထႆး ၵူဝ်းၵႂၢႆႇၾႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃး ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ပုၵ်ႉၸေႃႇလႆႈတီႈလဵဝ်ၵူၺ်းၶႃႈ။ တီႈမိူင်းငၢႆး ဢမ်ႇမီးယဝ်ႉၶႃႈၼႃႈ၊ ဢမ်ႇဝႃႈတီႈသႅင်ႇ ဢမ်ႇဝႃႈတီႈၽႃႉသထုပ်ႇမိူင်းငၢႆးၵေႃႈ ဢမ်ႇၸႂ်ႈၼေႃႈ။ ႁႂ်ႈပီႈၼွင်ႉႁဝ်းၶႃႈ မႃးပုၵ်ႉၸေႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸႆးပရႃႇၵၢၼ် မိူင်းၽၢင် ၼႂ်းၸႆးပရႃႇၵၢၼ်ၵေႃႈ ဢမ်ႇမီးႁဵတ်ႇတီႈၶႃႈ၊ ၵႂႃႇတီႈၼမ်ႉမေႃႇ 20 ဝႃး ဢၼုသႃဝရီးၽြႃးၸဝ်ႈၽၢင် ၽြႃးၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်းသႅင် သီၶွင်ၶွင် ၼႃႈတပ်ႉၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢဝ်ႉၶႃႈ ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈထုင်ႉဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်းၵေႃႈ ဢၵူဝ်းမႃးပုၵ်ႉၸေႃႇလႆႈ ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇ ထူဝ်ႇၽူး ႁၢင်ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းမုင်ႈပွၵ်ႉ သၼ်ယွမ်သၢမ်ပူး သႅၼ်ႁႆ ပုၵ်ႉၸေႃႇလႆႈတီႈသၼ်ယွမ်သၢမ်ပူးၶႃႈ တီႈႁိူၼ်းမႄႈထဝ်ႈသႅင် ပုၵ်ႉၸေႃႇတီႈမႄႈထဝ်ႈသႅင်ၶႃႈ။ ၼႂ်းဝဵင်းဝဵင်းႁႅင်ၵေႃႈ ပုၵ်ႉၸေႃႇတီႈသႅင်ႇၼွင်ႉၼၢင်းပေႇ သႅင်ဢေႃးရဝၼ်း ဢမ်ႇၼၼ် ႁွင်ႈသႅင်ႇဢဵင်ႇၽိမ်ႇ ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆႈတႆး ပုၵ်ႉၸေႃႇလႆႈတီႈၼၼ်ႈ။ ၼႂ်းၽွင်းယၢမ်းလိူၼ် 6 လွင်ႈ ဝၼ်းလီဝၼ်းမျၢတ်ႈဝၼ်းထုၼ်းၵေႃႈ ၵိုတ်းဝၼ်းလဵဝ်ၶႃႈ။ တၼင်းၼူၺ်ႇ ဝၼ်းတိတ်ႉ တီႈ 25 လိူၼ် 6 လွင်ႈ 14 ၶမ်ႈ ဝၼ်းၽိတ်ႈၼေႃႈ။ ၵွပ်ႈပိူဝ်ႈဝႃႈ လိူၼ် 6 တေၵႂႃႇလပ်း လိူၼ်ၵူပ်ႉလပ်းၵိၵ်ႉ လပ်း 15 ၶမ်ႈ ႁူပ်ႉထူပ်းၺႃး တၼင်းလႃႇ ဝၼ်းၸၼ် တီႈ 26 တေပဵၼ်လိူၼ် 6 လွင်ႈ 15 ၶမ်ႈ တေလပ်းဝၼ်းၼၼ်ႉၶႃႈ။ ယဝ်ႉၵေႃႈ တေယဵပ်ႇယၢင်ႈၼႂ်းလိူၼ် 7 မႂ်ႇ 1 ၶမ်ႈ ဢၢင်ႇၵႃႇ တီႈ 27 တေပဵၼ်လိူၼ် 7 မႂ်ႇ ၶိုၼ်ႈ 1 ၶမ်ႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းသၢင်း လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ် တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယုင်ႇၵေႃႈလႆႈ ၵပ်းသိုပ်ႇတွင်ႈထၢမ်ပုၵ်ႉၸေႃႇလႆႈ တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်းၵေႃႈလႆႈလီၶႃႈ။ မီးမၢႆၽူင်း တွႆႇသၢႆမၢႆၽူင်းၶိုၼ်းၵၼ်ၶႃႈ။ ပီႈၼွင်ႉႁဝ်းၶႃႈ ၼႂ်းဝဵင်းမိူင်းမႄႈႁွင်ႈသွၼ်ၼေႃႈ ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈဢၼ်ၼႆႉၶႃႈ တီႈသီသဝႆ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇတီႈၼၼ်ႈၶႃႈ။ ဝဵင်းၶုၼ်ယူမ်းဢေႃႈ ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တၢင်းလမ်းပၢင်းၵေႃႈ တုၵ်းယွၼ်းၼမ်ႉၵႂၢမ်းၶုၼ်သၢဝ်ဢွင်ႇပႃးၶႃႈၼႃႈ ပီႈၼွင်ႉရယွင်း ပီႈၼွင်ႉသမုတ်ႉသႃၶွၼ်း ပီႈၼွင်ႉသမုတ်ႉပရႃႇၵၢၼ်ပႃး ၵမ်းတေၽုၺ်ႇပၼ်ၶႃႈ ထွမ်ႇတႅဝ်းငဝ်းတေႃႇထိုင်ပၢႆ ၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၼေႃႈ။ ဝဵင်းလမ်းပၢင်း ၼႂ်းဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇ မႄႈပႃႈမႃးလီး ယူႇတီႈတၢင်းၽႄသီၸုမ်းတၢင်းၼႂ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼႆႉၶႃႈဢေႃႈ။ မိူင်းထႆးပွတ်းၵၢင်ၶႃႈဢေႃႈ။ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈဢေႃႈ။ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉ တၢင်းမိူင်းထႆးပွတ်းၵၢင် ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းၵျႃႇသပတေး ဝၼ်းၽတ်း တေသိုဝ်ႉၸူၵ်ႈသိုဝ်ႉလၢပ်ႈလႆႈဝၼ်းလႂ် ပေႃႈၸေးလေး သိုဝ်ႉဝၼ်းႁၢင်ႈလီၶႃႈ။ မိူဝ်ႈၽုၵ်ႈလူး ႁဵတ်းႁၢင်ႈလီ ဢမ်ႇလီ ႁဵတ်းႁၢင်ႈဢေႃႈ လႆႈၼေႃႈ။ ယွၼ်းလွမ်မုၼ်တူၼ်ၸႂ်ပၼ်ၼမ်ႉၵႂၢမ်း ၸၢႆးၶုၼ်သႃႇဢွင်ႇ ထႅင်ႈပုၵ်ႈၼိုင်ႈၶႃႈ။ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ ဢေႃႈၶႃႈ ၸူမ်းတႄႉတႄႉၶႃႈ။ ႁဝ်းၶႃႈပဵၼ်တႆးၸႅတ်ႈၸႅတ်ႈ ပႅတ်ႈၽိင်ႈထုင်းတၢင်းႁၢင်ႈလီ ပႃႇရမီႇၽွၼ်းလီပၼ် ပဵၼ်ၵူၼ်းပဵၼ်လွၼ်ႉ သူးလူၼ်းမုၼ်ပျေႃႇ တႃႇၵျေႃႇၸၢတ်ႈၼႆႉၸၢတ်ႈၼႃႈ ႁဝ်းၶႃႈ ၵႂၢမ်းပိူၼ်ႈ လၢႆးပိူၼ်ႈ လိၵ်ႈပိူၼ်ႈ လွၵ်းလၢႆးလွၵ်းလဵၼ်းပိူၼ်ႈ ႁဝ်းၶႃႈလဵပ်ႈႁဵၼ်းႁူႉၶႃႈ။ မႂ်ႇၵေႃႈဢဝ် ၵဝ်ႇပႅတ်ႈ ပေႃႈၸေးလေး ၸူမ်းၸွမ်းယႂ်ႇယႂ်ႇၼမ်ၼမ်ၶႃႈ။ ပီႈၼွင်ႉမႄႈသၢႆ ပီႈၼွင်ႉၵဵင်းႁၢႆးၼေႃႈ မိူၼ်ၼင်ႇမႄႈသၢႆ တႃႈၶီႈလဵၵ်းၼႆႉ ပုၵ်ႈၸေႃႇၵူဝ်းၵႂၢႆႇလႆႈ။ တီႈလဵဝ်ၵူၺ်းၵႃႈ မႃးတၢင်းလၢၼ်ႇၼိုင်ႈၵေႃႈ ၵႂႃႇတၢင်းလၢၼ်ႇသွင် တီႈမီးတၢင်းပၼ်ႇမူၼ်း ၾႆးၶဵဝ်ၾႆးလႅင်ၼႃႇ ၵႂႃႇတီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင် ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈဢေႃႈ။ တီႈသႅင်ႇႁိူၼ်းပေႃႈၼုမ်ႇပသိတ်ႉ ပသိတ်ႉၶုမ်လွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄ မႄႈၸၼ်ႉ ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ်ဢေႃႈ ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၼၼ်ႉဢေႃႈ။ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇတီႈၼၼ်ႈ။ ဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈဢေႃႈ။ တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်ႇ ယဵပ်ႉၶူဝ်းလဵင်ႇ ပုၵ်ႈၸေႃႇလႆႈတီႈၼၼ်ႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆးဢေႃႈ။ ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ မီးႁႂ်ႈပုၵ်ႈၸေႃႇၵူဝ်းၵႆႇၶွင်တႄႉတႄႉတီႈလဵဝ်ၶႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး မႃးပုၵ်ႈၸေႃႇလႆႈတီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်း လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃတေထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ၵျႃႇသပတေးဝၼ်းၽတ်းၼႆလႄႈ ယွၼ်ႉၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပဵၼ်ၵူၼ်းလုၵ်ႈဝၼ်း ၵျႃႇသပတေးဝၼ်းၽတ်း ပၢႆပေႃးပီၼႆႉ ပဵၼ်လုၵ်ႈဝၼ်းဢူၼ်ပိူဝ်ႉပႃး တေႁဵတ်းႁႅင်းၵဵဝ်ႇၸႃႉလွင်ႈလႂ်ၵေႃႈ မီးတၢင်းၽင်သတိ တွင်ႈထၢမ်ၼပ်ႉတွၵ်ႇ တႃပုၼ်ႇပုၼ်ႈၽွၼ်း တေႁဝ်းၶႃႈတေ ယွၼ်းဢုပ်ႇလၢတ်ႈတေႃႇ ၽူႈၶႅၼ်ႇၽူႈလူင်ႉလႅၼ်ႇ တီႈပိူၼ်ႈမီးတၢင်းပိင်ႇၺႃႇ ပၢႆးႁူႉပၢႆးမေႃလွင်ႈၼၼ်ႉယဝ်ႉ ၸွင်ႇၵွႆႈတႅပ်းတတ်းၸႂ် ႁဵတ်းႁၢင်ႈသၢင်ႈပွင်ၼေႃႈ။ ၵူၺ်းၼႃႇဝႃႈ ၵျႃႇသပတေးဝၼ်းၽတ်း လွင်ႈသီလူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉ တႃႇတီႈတေဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁၢင်ႈၶိူင်ႈ ၼုင်ႈၶူဝ်းလဵင်း ၵျႃႇသပတေးဝၼ်းၽတ်း ပိူၼ်ႈလႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်သုင်ႇသွင်ႇၸႂ်ႉ သီလမ်သီၵမ်ႇ ထဝ်ႈသွမ်ႇထဝ်ႈ ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈတႄႉ လႄႇၵၼ်သုင်ႇသွင်ႇၸႂ်ႉ သီသွမ်ႇၼုမ်ႇဢေႃႈ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေႁွမ်ပွင်းၼမ်လိူင်ႇၵိုၼ်းလႆႈ လႄႇၵၼ်သုင်ႇသွင်ႇၸႂ်ႉ သီလႅင်သီပိူၵ်ႇ မၢၵ်ႇၸွၵ်းသီၶမ်း မဵတ်ႉတႃႇတြႃးယူႇလူၺ်ႈၵၼ်လႆႈ လႄႇၵၼ်သုင်ႇသွင်ႇၸႂ်ႉ သီၶၢဝ်သီၶဵဝ် မူၼ်ႈထဝ်ႈမူၼ်ႈၼုမ်ႇ ပၢႆပေႃးတၢင်းယုမ်ႇယမ်ၼပ်ႉယမ် ၵူဝ်းၵႆႇ ပီႈၼွင်ႉတႆးႁဝ်းၶႃႈ။ ၵူၼ်းၵျႃႇသပတေးဝၼ်းၽတ်းၶႃႈဢေႃႈၼေႃႈ။ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇဝၼ်းတိတ်ႉ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းလႃႇဝၼ်းၸၼ်။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်း ၵျႃႇသပတေးဝၼ်းၽတ်း ပဵၼ်ၼင်ႇၼႆၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ယူႇတၢင်းမႄႈသူၺ်ႇ လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵႆႇလႆႈ တီႈမႄႈသူၺ်ႇၶႃႈ တီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ဢေႃႈ ၵႂႃႇတီႈႁိူၼ်းမႄႈထဝ်ႈၵီႇ မႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄႈၵၸၢၼ်ႉပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ မိူၼ်ၼင်ႇပီႈၼွင်ႉမႄႈလိမ်းမႄႈတႅင်ၵေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈမႄႈတႅင်ၶႃႈၼေႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး။ ပီႈၼွင်ႉႁၢင်လူင်ၶႃႈ ၵႂႃႇတီႈမႃးလႆးသမုၼ်ၽႆး တီႈဝၢၼ်ႈသၼ်ပူးလူၺ်း။ ပီႈၼွင်ႉတၢင်းၼွင်ၵႅဝ်ႈ ယူႇၼႃႈၵျွင်းသီသုၽၼ်း ၸမ်ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈဢၼ်ၼႆႉၶႃႈ ယဵပ်ႉၶူဝ်းတႆး ၶၢႆၶူဝ်းတႆး ၼႃႈၵျွင်းသီသုၽၼ်း ၵႂႃႇတီႈသႅင်ႇမႃးလႆးသမုၼ်ၽႆး တီႈပိူၼ်ႈမီးၶူဝ်းၵုၼ်ႇ တီႈပိူၼ်ႈမီးၶူဝ်းလူႇၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ တႃႇတီႈတေလႆႈတႆႈလွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ ၼႂ်းဝၼ်းႁူၵ်း လိူၼ်ႁူၵ်းလပ်း တၼင်းလႃႇ ဝၼ်းၸၼ် တီႈ 26 ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းလွမ်မုၼ်တူၼ်ႈၸႂ်ပၼ်ထႅင်ႈပုၵ်ႈၼိုင်ႈၶႃႈ ပီႈၼွင်ႉႁဝ်းၶႃႈ ပုင်ႇပႃႇၶႅမ် ပီႈၼွင်ႉမိူင်းပၼ်ႇ ပီႈၼွင်ႉမိူင်းၼၢႆး တီႈလႆႈတုၵ်းယွၼ်းၵၼ်မႃးၶႃႈဢေႃႈ။ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ ဆုံစည်းဖို့ဆိုတာ ဒီအချိန် မမြင်ဘူးကွယ်။ လှည့်စားတတ်တဲ့ ကျမရဲ့ သားကောင်းဟာ ယုံစားခဲ့ရရင် ဒါမျိုး မဖြစ်သင့်ပါ။ ရင်နှစ်ဖွယ် ဝေးခဲ့ရပြီကွာ။ ဟိုတုန်းက အကြောင်းကြောင့် မြင်ယောင်ကာ နေသေးတယ်။ တူတွေ့ခဲ့လို့ ပျော်မြူးကြကုန်ရဲ့။ ကိုယ်တို့ထဲကတော့ သူချစ်များတယ်။ ဒီစကားသံ မင်းမှတ်မိနဲ့ ကို ချီးမြှင့်ပေးပါ။ မီးယဝ်ႉ တႃႇတေ ႁၼ်ၵၼ် ထႅင်ႈယၢမ်းလဵဝ် ၵွပ်ႈၼၢင်းမီးၸူႉ ႁၵ်ႉပႅင်းၵေႃႈ မႂ်းယဝ်ႉ။ မိူဝ်ႈဝၼ်းႁဝ်းႁႃလႆႈ ၸုင်ယိပ်းမိုဝ်းၸွမ်းၵၼ် ႁၼ်ၼႂ်းတႃ ၸၢႆးမႂ်း လိုမ်းယၢပ်ႇယဝ်ႉ။ ဢမ်ႇငိၼ်းယဝ်ႉ ၵႂၢမ်းဢွၼ်ႇသူ မေႃလၢတ်ႈႁၵ်ႉပႅင်းၼၼ်ႉ လွင်ႈတၢင်းႁၵ်ႉႁဝ်းသူၼႆႉ ၽႂ်ယႂ်ႇၼမ်။ ၶေႃႈၵႂၢမ်းၸိူဝ်းၼႆႉတႄႉ ဢမ်ႇမီးယဝ်ႉၵႃႈၶၼ် ၼွင်ႉယိင်းသၢဝ် ၵူၼ်းလဝ်ႈၸႂ်ဢွၼ်ႇၼမ်။ ပီႈမႂ်းတွင်း ႁၼ်ႁၼ်တႄႉဢမ်ႇၸိုဝ်ႈ ၵွပ်ႈဝႃႈဢၼ်လႆႈမီးဝႆႉၼႂ်းၸႂ် ႁႂ်ႈၼၢင်းၸွမ်းႁူႉၵေႃႈ ဢမ်ႇမီးလွင်ႈဢီႈသင် ဢမ်ႇႁၼ်ယဝ်ႉ တႃႇတေၶိုၼ်းလႆႈႁၵ်ႉၵၼ်။ ဢေႃႈၶႃႈ ၸူမ်းတႄႉတႄႉၶႃႈ ၵၼ်တေႃႇတေႃႇ တေႃႇသြႃႇၸဝ်ႈတၢင်းလွႆလႅမ် ၸဝ်ႈသြႃႇတၢင်းပၢင်လူင်ၶႃႈ ၵုမ်ႇၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်း ၵျေးၸူးယႂ်ႇယႂ်ႇၼမ်ၼမ်ၶႃႈ။ ဢူဝ်း ၸူမ်းထူၼ်ႈၼႃႇ တီႈပေႃႈၸေးလေး ဢဝ်ၸႃႉၸိူဝ်းၼႆႉ မႃးပိုၼ်ၽႄႈ ၵေႃႈမွၵ်ႇလၢတ်ႈပၼ်ဝႃႈ ပီႈၼွင်ႉတႆးႁဝ်း ၸိူဝ်းၸႃႉပဵၼ်ၽူႈၶႅၼ်ႇၽူႈလူင်ႉလႅၼ်ႇ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိုင်ႈ ၽိင်ႈထုင်းတၢင်းႁၢင်ႈလီ ၵူႈသမ်ႇၵူႈလွင်ႈၵေႃႈ ယွမ်းမီးတင်းၼမ်။ ၵူၺ်းၼႃႇဝႃႈ ႁဝ်းၺႃးပိူၼ်ႈႁုပ်ႈသိမ်းပႅတ်ႈ ယႃႉတဝ်ႈပႅတ်ႈ မၼ်းပဵၼ်ၼင်ႇၼႆၶႃႈၼေႃႈ။ မိူၼ်ၼင်ႇၼႆ လီဢႃႈ တီႈမီးၸၢႆးသၢႆမၢဝ်း ၵိူတ်ႇၶိုၼ်ႈမႃးၼႂ်းၶႄႇၵၢင် မိူဝ်ႈပီ 1970 1980 90 ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပၢၼ်ၼၼ်ႉ မၼ်းမီးၶႅပ်းၶူၺ်ၶိုၼ်ႈမႃးသေလႄႈ ပိူၼ်ႈတီႉဝႆႉ ပေႃႉဝႆႉ မၼ်းပဵၼ်ပုၼ်ႈၽွၼ်းလီ ပေႃႉဝႆႉပဵၼ်ဝီႇတီႇဢူဝ်ႇဝႃႈ တႄႉတီႉဝႆႉပဵၼ်သဵင်ဝႃႈ သဵင်ႁွင်ႉဝႃႈ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပၢၼ်ဢွၼ် ဢွၼ်တီႈၸၢႆးသၢႆမၢဝ်း တေမႃးပေႃႇၼႂ်းမိူင်းၵူၼ်းထႅင်ႈ မီးထႅင်ႈတင်းၼမ် ပီႈၼွင်ႉႁဝ်းၶႃႈ။ မိူၼ်ၼင်ႇႁဝ်းၶႃႈ ၶတ်းၸႂ်တႃႇတေ တေႁွမ်သိမ်းသိူင်ႇဝႆႉလႄႈ ဢဝ်မႃးပိုၼ်ၽႄႈပၼ်ပီႈၼွင်ႉတႆးၼႆႉ မွင်တီႈမွင်တၢင်း ဢမ်ႇတၼ်းလႆႈဝႆႉၶႃႈ။ ၵွပ်ႈပိူဝ်ႈၵူၼ်းယႃႉမၼ်းၼမ်ၶႃႈ။ ႁၼ်ဝႃႈပီႈၼွင်ႉတႆးႁဝ်း တေၶႅၼ်ႇတေလူင်ႉလႅၼ်ႇ လွင်ႈၽႃႇသႃႇၽိင်ႈထုင်းၼႆလႄႈ ပိူၼ်ႈယႃႉပႅတ်ႈသိမ်းပႅတ်ႈၼၼ်ႉၼေႃႈ။ ပေႃးၸိူင်ႉၼင်ႇၼၼ် ႁဝ်းလုၵ်ႈလၢၼ်ပီႈၼွင်ႉတႆး ၵၢပ်ႈပၢၼ်ၵဝ်ႇ ၵၢပ်ႈပၢၼ်မႂ်ႇၵေႃႈယဝ်ႉၼေႃႈ ယႃႇပေယႃႉၵၼ်သေလႄႈ ယႃႇပေၸွႆႈပိူၼ်ႈႁုပ်ႈသိမ်းပႅတ်ႈ ၽိင်ႈထုင်းတၢင်းႁၢင်ႈလီၶိူဝ်းတႆးႁဝ်းၶႃႈ။ ၸွႆႈၵၼ်ၶိုင်ပွင်ပိုၼ်ၽႄႈၼႄပၼ်ၵၼ် ပီႈႁူႉၼိုင်ႈၼွင်ႉႁူႉသွင်ၶႃႈ။ ႁဝ်းၶႅၼ်ႇလူင်ႉလႅၼ်ႇလွင်ႈၽႃႇသႃႇၼႄႇ လွင်ႈၽိင်ႈထုင်းတၢင်းႁၢင်ႈလီ လွင်ႈတႅမ်ႈလွင်ႈႁေႃးၼႄႇ ႁဝ်းၶႅၼ်ႇလူင်ႉလႅၼ်ႇလွင်ႈလႂ်ၵေႃႈ ၶတ်းၸႂ်ၵျိူဝ်းၸႃး တႃႇဝုၼ်ႇပုၼ်ႈၽွၼ်းပၢၼ်ႁဝ်းၵေႃႈ လႆႈသိုပ်ႇ လႆႈလေႃႇမူၼ်ႈတူၼ်ႈၸႂ်ပၼ်သေလႄႈ ၶိုင်ပွင်ဝႆႉတႃႇလုၵ်ႈလၢၼ်ပီႈၼွင်ႉတႆး လႆႈသိုပ်ႇသၢၼ်တိုဝ်းၵမ်ၸွမ်းၵၼ်ၵႂႃႇၼေႃႈ။ ၵုမ်ႇၵွမ်ႈၼွမ်းဝႆႈၶႃႈ။ ပီႈၼွင်ႉပႃႈတွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၼႆႉဢေႃႈ။ ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးလႆႈ တီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းဢေႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ မႃးပုၵ်ႈၸေႃႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၶႃႈဢေႃႈ။ ၵဵင်းတွင်း ၵႃလိ ၵုၼ်ၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶႃႈဢေႃႈ။ တီႈသႅင်ႇၼွင်ႉၼၢင်း တီႈဢၼ်ၼႆႉၶႃႈ တီႈသႅင်ႇၵုင်ႇပေႃႈမႄႈ ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပုၵ်ႈၸေႃႇတီႈ ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉတၢင်းမိူင်းတႆးၼေႃႈ။ မိူင်းတႆးၵေႃႈ တႆႈပႅတ်ႇဝၼ်းလဵဝ်ၵၼ်ၶႃႈ။ လိူၼ် 6 လပ်း တၼင်းလႃႇ ဝၼ်းၸၼ်တီႈ 26 တႆႈဢဝ်ၶိုၼ်း ဢၢင်ႇၵႃႇတီႈ 27 လိူၼ် 7 မႂ်ႇၶိုၼ်ႈ 1 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်သွၵ်ႉၵျႃႇ ဝၼ်းသုၵ်းတီႈ 23 ၼႂ်းလိူၼ်ႁူၺ်ႇတီႈ 5 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ။ ပီႈၼွင်ႉတႆးႁဝ်း တေပဵၼ်လိူၼ် 6 လွင် 12 ၶမ်ႈၶႃႈဢေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇဢေႃႈ။ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈဢေႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၵေႃႈ ပုၼ်ႉဢေႃႈ ယူႇမိူင်းၵလႃးပုၼ်ႉ ၸိုဝ်ႈဝႃႈ ၸေႇတီႇသီမႁႃႇ ပေႃးထိပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတရိယၶႃႈ။ ၵူၺ်းၼႃႇဝႃႈ မၼ်းၵႆၼႃႇ ပေႃႈၸေးလေး ယူႇဝဵင်းၵဵင်းမႆႇ လႆႈမႃးႁွတ်ႈမႃးၽႅဝ်ဝဵင်းၵဵင်းမႆႇ ႁဝ်းၵေႃႈၵုမ်ႈၵွမ်ႈၼွမ်းဝႆႈ တေႃႇၵျွင်းၸေႇတီႇၸဵတ်းယွတ်ႈ ဝဵင်းၵဵင်းမႆႇ ဢမ်ႇၼၼ်ၵေႃႈ ႁူပ်ႉထူပ်းထိုၵ်ႇၺႃးတီႈလႂ် ငဝ်းမႆႉၺွင်ႇလီ မႆႉၺွင်ႇထွတ်ႈ မႆႉၺွင်ႇမျၢတ်ႈ ၵုမ်ႈၵွမ်ႈၼွမ်းဝႆႈလႆႈ။ ၸိူဝ်ႉၸၢၵ်ႈၵိူတ်ႇပီငူးဢွၼ်ႇ ပီႈၼွင်ႉႁဝ်းၶႃႈ။ လိူၼ် 6 ဢေႃႈ ပဵၼ်လိူၼ်ၵူပ်ႉ လပ်းလပ်းၵိၵ်ႉၼေႃႈ လပ်းတၼင်းလႃႇ ဝၼ်းၸၼ် ထီႉ 26 ၼႆႉၼႆလႄႈ ၵူၺ်းၼႃႇဝႃႈ လိူၼ် 6 ပဵၼ်လိူၼ်မႃႉၶမ်း ၵူၼ်းလုၵ်ႈဝၼ်း ပွၵ်ႈတၢဝ်ႁူလႄႈ သွၵ်ႉၵျႃႇ သုၵ်းလႄႈပုတ်း ပုတ်းလႄႈသုၵ်းၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆး ဢမ်ႇလႄႇၵၼ်ႁဵတ်းႁႅၵ်ႈ ၼႂ်းသွင်လုၵ်ႈဝၼ်း။ ပေႃးပဵၼ်လိူၼ် 6 မိူၼ်ၼင်ႇမိူဝ်ႈၽုၵ်ႈၼႆႉ ပဵၼ်ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ငိူင်ႉဝႄႈၶႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းၶႃႈလႄႈ။ ယုၵ်ႉၵေႃႈ ၶိတ်းတူၵ်းသႂ်ႇၼင်ပၢတ်ႈသွင် ၸိုဝ်ႈဝႃႈ ၵႃႇလၵိၼီႇယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ်ၶႃႈ။ ယူႇတီႈမႂ်ႇ မၼ်းပဵၼ်ပုၼ်ႈၽွၼ်းလီ ၼႃႈၵၢၼ်ယုပ်ႈယွမ်းဝႃႈ ၽူဝ်မေးလႆႈပႅတ်ႈၵၼ်ဝႃႈ မေႃးမေးၵၼ်ဝႃႈ ႁႃတႃႇၵိၼ်တႃႇဢိုပ်းတႃႇဝႃႈ ၼၼ်ႉၼေႃႈ မၼ်းပဵၼ်ပုၼ်ႈၽွၼ်းလီ။ ၵႃႇလၵိၼီႇ မၼ်းပၼ်တၢင်းယၢပ်ႇၽိုတ်ႇ ပၼ်တၢင်းယုပ်ႈယွမ်းႁဝ်း မၼ်းပဵၼ်ပုၼ်ႈၽွၼ်းလီ။ ၽၢႆႇပေႃးပဵၼ်ဝၼ်းပႅတ်ႈပႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း။ ၽီလူင်ယူႇၼႃႈၽၢႆႇတၢင်းတူၵ်း မၼ်းမူၺ်ႉလွင်ႈသတ်းထႅင်ႈ သတ်းၵူႈသမ်ႇၵူႈလွင်ႈ သတ်းသွင်တိၼ်သီႇတိၼ် သတ်းၼႂ်းၼမ်ႉ သတ်းၼိူဝ်လိၼ် တူဝ်မိၼ်တူဝ်ၵၢၼ်း ဢမ်ႇလီတေၸႃႉသိုဝ်ႉမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ပဵၼ်ပုၼ်ႈၽွၼ်းလီ။ ၽီၵိၼ်ၵႂၢႆး ၵႂၢႆးသမ်ႉၶႅၼ်းၼႃႇ ၵမ်းၵႂႃႇၶိတ်းတူၵ်းၽင်ႁိုၵ်းၽင်ႁူၺ်းဝႃႈ ၵမ်းၽႃႉၽႃႇတၢႆဝႃႈ ၼၼ်ႉၼေႃႈ မၼ်းပဵၼ်ပုၼ်ႈၽွၼ်းလီ။ ၶႂ်ႈၸၢမ်းတူၺ်းၵေႃႈ ႁဵတ်းလႃႈ ပီႈၼွင်ႉႁဝ်းၶႃႈၼေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ဢမ်ႇမႃး ႁူပ်ႉထူပ်းၺႃးဝၼ်းပႅတ်ႈ ပႅၵ်ႉသမ်ႉဝႃႈ ပဵၼ်ဝၼ်းၵုင်ႇယႂ်ႇ ဢႃႇၼႃႇယႂ်ႇၵေႃႈယဝ်ႉ မႁႃႇသလေႃးၵ ဢဝ်လုၵ်ႈသထေးမႃးပဵၼ်တႆးၵေႃႉသေလီၵေႃႈယဝ်ႉ မႁႃႇထၼေႃးယၢမ်းၵေႃႈယဝ်ႉ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၸိူဝ်ႉၸၢတ်ႈတေၽိတ်းပၢင်း ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးဝႆႉၵူဝ်းၵႆႇတႂ်ႈ မိူဝ်ႈၽုၵ်ႈဢဝ်ၵူဝ်းၵႆႇဝႆႉတီႈၶဵင်ႇၽြႃး ဢမ်ႇပႆႇလီၵျိူဝ်းၸႃး ၽႂ်ၸပ်းတဵၼ်းတႂ်ႈ ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း ထီႉ 23 ပီႈၼွင်ႉႁဝ်းၶႃႈၼေႃႈ။ ဢဝ်ၵူဝ်းၵႆႇဝႆႉတီႈၶဵင်ႇၽြႃးၶႃႈ ပီႈၼွင်ႉႁဝ်းၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်လႆႈ ၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈဢေႃႈ။ တဵဝ်းၼႆႉၵႂႃႇၼႃႈ ႁႂ်ႈၸဝ်ႈလႆႈႁူပ်ႉထူပ်းတၢင်းယႂ်ႇလီ ၸဝ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ၸဝ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်းထိုင် သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တေလႆႈသူးတွင်းထိုင် ဢထိထၢၼ်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈလႆႈၽိတ်းပၢင်း ပုၵ်ႉၸေႃႇၵူဝ်းၵႆႇၶွင်တႄႉတႄႉမႃး ၵူဝ်းၵႆႇတႂ်ႈၵူမ်ႈၵွမ်းၼွမ်းဝႆႈ လႆႈၽႂ်ၸပ်းတဵၼ်းတႂ်ႈ ႁႂ်ႈလႆႈယူႇလီမၢၵ်ႈမီး မဝ်ႇၵႃႉတၢင်းၵျိူဝ်းၸႃး တေဢမ်ႇၽိတ်းပိူင်ႁိူင်းၵိူင်းမၢႆမီႈဝၢၼ်ႈမိူင်း တေဢမ်ႇႁိူင်းၵိူင်းၼႂ်းၶေႃႈပိၺ်ႇၸႃႇသီႇလႁႃႈပႃး ၵျိူဝ်းၸႃးပၢတ်ႈထၼႃႇလွင်ႈလႂ် ၶျႃႉပၵ်းပိူင်ယိူင်းမၢႆဝႆႉ ၸမ်ၵႆတၢၼ်ႇလႂ်ၼၼ်ႉ ၸဵဝ်းၵႂႃႇႁွတ်ႈၵႂႃႇၽႅဝ် ႁွတ်ႈၽႅဝ်လႆႈ လႆႈၸႂ်ႉၸၢမ်ႁပ်ႉၶၢမ်ႇၵေႃႈ လႆႈၸႂ်ႉၸၢမ်ႁပ်ႉၶၢမ်ႇ ဢဝ်ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေးယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ် ဝႃႈငၢႆႈထွမ်ႇၵႂၢမ်းမဝ်ႇၵႃႉ တၢင်းၵျိူဝ်းၸႃးၼၼ်ႉၵေႃႈ ႁႂ်ႈလႆႈပဵၼ်ပေႃႈၶၢမ်ႇမႄႈၶၢမ်ႇ ပေႃႈသၢင်ႇမႄႈၸၢင်ႇ ဢလၢင်းတီႈလႆႈလူင်းၵႂႃႇၼၼ်ႉ ႁႂ်ႈလႆႈဢမျၢတ်ႈၼမ်တွၼ်း ပုၼ်ႈၽွၼ်းတဵၼ်းဢၢင်းၽိူၵ်ႇဢၢင်းၶၢဝ် မျႃႉထွၵ်ႈမျွၵ်ႈပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃး ပီႈၼွင်ႉတႆး လႆႈပဵၼ်ၶိင်းသထေး ၼၢႆးသထေး ၽူဝ်မေးမီးငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ဝၢႆႇၵႂႃႇတၢင်းလႂ်ၵေႃႈ လိူဝ်ၵဵပ်း ယႃႇပေလႆႈၸဵပ်း ယႃႇပေလႆႈၸဵပ်း ယႃႇပေလႆႈပဵၼ် ယႃႇပေလႆႈယူႇယၢၼ်ၵႆ တၢင်းၵတ်းတၢင်းယဵၼ် ၶႅၼ်းတေႃႈ ႁႂ်ႈၽေးၶဵၼ်ၼၼ်ႉ ယူႇယၢၼ်ၵႆ ႁႂ်ႈပီႈၼွင်ႉႁဝ်းၶႃႈ တၢင်းၵႂႃႇတၢင်းပႆ တၢင်းၵိၼ်တၢင်းယမ်ႉ တဵမ်ထူၼ်ႈ ၸေးၸုင်ႇၶိုၼ်ႈယႂ်ႇတိူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။